ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတ တူၺ်းၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဝႃႈႁဝ်းဢုပ်ႉပိူင်ႇၽွင်းငမ်းလႆႈၼၼ်ႉ ဢသၢၵ်ႈႁဝ်းၵေႃႈ ၼမ်မႃးယူႇၵူႈဝၼ်း ၼမ်မႃးၵူႈဝူင်ႈ ၼမ်မႃးၵူႈလိူၼ် ၼမ်မႃးၵူႈပီ ဢၶိင်ႇၶႃႈၶၢဝ်းယၢမ်းၵေႃႈ ပွတ်းမႃးတိၵ်းတိၵ်း မၼ်းမီးၶၢဝ်းယၢမ်းၼမ်ယဝ်ႉ။ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းၵၢင်ၶိုၼ်းၵၢင်ဝၼ်းၼႆႉ ၵိၼ်ႁဝ်းယူႇ တိုင်းဝၼ်းတိုင်းၶိုၼ်းဢႃႈ။ ပၢႆးမၼ်းၼႆႉ ၼမ်လိူဝ်သေပၢႆးႁဝ်းဢႃႈ ၵမ်းၼႆႉ။ တၢင်းၼႃႈၼၼ်ႉ ဢၶိင်ႇၶႃႈၶၢဝ်းယၢမ်းႁဝ်းၼႆႉၵေႃႈ ပွတ်းလူင်းတိၵ်းတိၵ်းၼႆ။ ဢၼ်ၼႆႉ ႁဝ်းပေႃးႁူႉႁၼ်ပွင်ႇၸႅင်ႈလႅင်းသႂ် ႁဝ်းပေႃးမီးသင်ႇဝေႇၵတြႃး တီႈလႆႈဢိမ်ႇဝိူဝ်ႇၸၢၼ်ႈ လွင်ႈတၢင်းလႆႈၵိူတ်ႇၵိူတ်ႇတၢႆတၢႆယူႇတီႈၼႆႈတီႈတိၵ်းၼႆႉ ပေႃးယင်းတိုၵ်ႉမီးလွင်ႈတၢင်းၵိူတ်ႇတၢႆယူႇတိၵ်းတိၵ်းၼႆ တုၵ်ႉၶဢၼ်ဝႃႈၼၼ်ႉ တေဢမ်ႇပူၼ်ႉႁႂ်ႈပွၵ်ႈ။ ၵွပ်ႈၼၼ်လႄႈ ပေႃးၶႂ်ႈပူၼ်ႉတုၵ်ႉၶတႄႉတႄႉ ဢၼ်ဝႃႈၼၼ်ႉ ႁဝ်းတေလႆႈမႃးႁႃတြႃး တီႈဢၼ်မၼ်းၵိူတ်ႇထဝ်ႈပဵၼ်တၢႆ ဢၼ်ၵိူတ်ႇထဝ်ႈ ပဵၼ်တၢႆၼၼ်ႉ ပိူၼ်ႈႁွင်ႉဝႃႈ ၼိၸ်ႉၸ ဝတ်ႉတၼိပ်ႉပႃႇၼင်ႇ၊ သုၶင်ႇ ဝတ်ႉတၼိပ်ႉပႃႇၼင်ႇ၊ သႃႇရင်ႇ ဝတ်ႉတၼိပ်ႉပႃႇၼင်ႇ၊ ပရမင်ႇ သုၶင်ႇ ၼႆ။ ၼိၸ်ႉၸ ဢၼ်တီႈမၼ်းမၼ်ႈၵိုမ်း၊ ဝတ်ႉတၼိပ်ႉပႃႇၼင်ႇ ၼႆႉ ပဵၼ်တီႈၼိပ်ႉပၢၼ်ႇ၊ သုၶင်ႇ ဝတ်ႉတၼိပ်ႉပႃႇၼင်ႇ တီႈဢၼ်သၼ်ႇတိသုၶ တႄႉတႄႉၼၼ်ႉၼႆႉ ပဵၼ်ၼိပ်ႉပၢၼ်ႇ။ သႃႇရင်ႇ ဝတ်ႉတၼိပ်ႉပႃႇၼင်ႇ တီႈဢၼ်မၼ်းမီးလွၼ်ႉမီးၵႅၼ်ႇၼၼ်ႉ ႁွင်ႉဝႃႈပဵၼ်ၼိပ်ႉပၢၼ်ႇ။ ပေႃးႁွတ်ႈၸွတ်ႇထိုင်ၵႂႃႇတီႈပဵၼ် ၼိၸ်ႉၸ သၼ်ႇတိသုၶ ဢမတထၢတ်ႈယဝ်ႉၼႆၵေႃႈ ႁဝ်းတေဢမ်ႇလႆႈ ၵိူတ်ႇၵိူတ်ႇပဵၼ်ပဵၼ်လူႉလူႉ ၵေႃႈတေဢမ်ႇလႆႈတုၵ်ႉၶ။ လႄႈၵေႃႈ ပိူဝ်ႈၼၼ်လႄႈ ဢမ်ႇဝႃႈၽြႃးပဵၼ်ၸဝ်ႈ သူႇလႆႈပႃးလႆႈ ပၸ်ႉၸေႇၵၶဝ်ၸဝ်ႈ ၸဝ်ႈရႁၼ်းတႃႇၶဝ် ဢရိယႃႇၶဝ်ၼႆႉၵေႃႈ မီးလွင်ႈတၢင်းယိူင်းသူး ၸိူင်ႉၼၼ်ၼင်ႇၵဝ်ႇ။ လႄႈၵေႃႈ ဝၢၼ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆယူႇတီႈၼႆႈ မၼ်းပဵၼ်ၵွင်တုၵ်ႉၶလူင် တီႈဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ။ ၵွပ်ႈၼၼ်လႄႈ ၵၢၼ်တီႈမီး မိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈလႆႈၼၼ်ႉၼႆႉ ယူႇလၢႆလႄႈ ၽြႃးပဵၼ်ၸဝ်ႈၶဝ် ၸင်ႇတေထႅမ်သၢင်ႈပႃႇရမီႇ တူဝ်ၸဝ်ႈၵဝ်ႇၼႆႉ ဢမ်ႇၶႂ်ႈပူၼ်ႉႁင်းၵူၺ်းၼႆ ၼင်ႇႁိုဝ်လႄႈ ဝေႇၼေႇယသတ်ႉတဝႃႇၼၼ်ႉ ပေႃးတေလႆႈပူၼ်ႉၸွမ်းၼႆၼႆႉ ယိူၼ်ႉယၢပ်ႇ ၵူႈၸိူဝ်ႉၵူႈလွင်ႈ တေႃႇထိုင် ပေႃးလႆႈသပ်ႉပၺ်ႇၺုတၺၢၼ်ႇမႃးယဝ်ႉၼႆ ၶျွတ်ႈဢဝ်ဝေႇၼေႇယသတ်ႉတဝႃႇ ပူၼ်ႉၵႂႃႇ ယူႇဢမ်ႇႁူႉၵႃႈႁိုဝ် လၢႆသႅၼ် လၢႆမိုၼ်ႇ လၢႆလၢၼ်ႉလၢၼ်ႉ ၵူၵ်ႉတႄႇ မၼ်းၵေႃႈဢမ်ႇႁူႉဝႃႈ ၽြႃးပဵၼ်ၸဝ်ႈၼၼ်ႉ ဢၼ်ပွင်ႉမႃးလႄႈ ၵႂႃႇႁွတ်ႈထိုင်မိူင်းၼိပ်ႉပၢၼ်ႇၼၼ်ႉ ၵေႃႈယင်းပႆႇသုတ်းပႆႇသဵင်ႈၵႃႈ သတ်ႉတဝႃႇၼႆႉ ယင်းတိုၵ်ႉၶၢင်ႉဝႆႉ တိုၵ်ႉၼမ်ယူႇ။ ၽြႃးပဵၼ်ၸဝ်ႈ တႅၵ်ႈၼိူင်းသိုဝ်ႈၼႆႉ မိူၼ်ၼင်ႇ မဵတ်ႉသၢႆးၼႆႉၼႃႇ ၵႂႃႇၶႄဢဝ်မဵတ်ႉသၢႆးမႃးဝၢင်းဝႆႉ တီႈလဵပ်ႈမိုဝ်းၼႃႇ။ ထၢမ်ၸဝ်ႈဢႃႇၼၼ်ႇတႃႇဝႃႈ ဢႃႇၼၼ်ႇတႃႇ မဵတ်ႉႁိၼ်မဵတ်ႉသၢႆး ဢၼ်မီးဝႆႉၼႂ်း ၼဵပ်ႈမိုဝ်းၼႆႉ ဢၼ်လႂ်ၼမ် ၼႂ်းၽႅၼ်ႇလိၼ်မိူင်းၼႆႉၼႆ။ ၵေႃႈလင်ဝႃႈ ၽႅၼ်ႇလိၼ်မိူင်းၼႆႉ ယႂ်ႇႁဝ်းၼႆႉ တိုၵ်ႉၼမ်ဢေႃႈ။ ၵူၺ်းၵႃႈ မဵတ်ႉတီႈၸဝ်ႈၶႄမႃးၼႆႉၼၼ်ႉၼႆႉ မၼ်းၵႄႇၼႃႇၶႃႈၼႆႉ။ မိူၼ်ၼၼ်ၼင်ႇၵဝ်ႇ ဝေႇၼေႇယသတ်ႉတဝႃႇၼၼ်ႉ ဢၼ်တီႈႁွတ်ႈၵႂႃႇထိုင်ၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉၼႆႉ မိူၼ်ၼင်ႇ မွၵ်ႈၵႃႈ မဵတ်ႉသၢႆး တီႈယူႇၼႂ်းၼဵပ်ႈမိုဝ်းၼၼ်ႉဝႃႈ ဢၼ်ၶၢင်ႉဝႆႉယူႇၼၼ်ႉၼႆႉ မိူၼ်ၼင်ႇၽႅၼ်ႇလိၼ်မိူင်းၼၼ်ႉဝႃႈ။ ဢၼ်ၵေႃႈဝႃႈၼၼ်လႄႈ ပေႃးႁဝ်းဢမ်ႇႁႃတႄႉတႄႉ ဢမ်ႇႁဵတ်းတႄႉတႄႉ ဢမ်ႇၸၢင်ႈတႄႉတႄႉ ဢမ်ႇၶတ်းၸႂ်တႄႉတႄႉၼႆၼႆႉ မၼ်းၵေႃႈ ထိုင်တီႈႁွတ်ႈၸွတ်ႇထိုင်တီႈလႆႈၼင်ႇၵဝ်ႇ။ ၵူၺ်းၵႃႈ တႃႇတေပွင်ႇၸႅင်ႈလႅင်းသႂ်လႄႈ ပေႃးလႆႈႁူႉႁၼ်သၽေႃးပိူင်တႄႉမၼ်းလႆႈၼၼ်ႉၼႆႉ မိူၼ်ၼင်ႇၽြႃးပဵၼ်ၸဝ်ႈၶဝ်ၸဝ်ႈတႄႉၵေႃႈ မၼ်းမီးၶူးသြႃႇသူမႃး တႃႇတေၸီႉသင်ႇသွၼ် တေလႆႈႁဵတ်းဢဝ်ႁင်းၵူၺ်း သၢင်ႈဢဝ်ႁင်းၵူၺ်း။ ထိုင်တွၼ်ႈၼင်ႇပႃႇရမီႇတဵမ်ထူၼ်ႈမႃးယဝ်ႉၼႆႉ ပိၺ်ႇၺႃႇထိၵ သတ်ႉထႃႇထိၵ ဝီႇရိယထိၵ တဵမ်ထူၼ်ႈမႃးလီငၢမ်းယဝ်ႉၼႆႉ ၸင်ႇတေလႆႈပဵၼ်သပ်ႉပၺ်ႇၺုတၺၢၼ်ႇ။ မိူၼ်ၼင်ႇပၸ်ႉၸေႇၵပုတ်ႉထၼၼ်ႉၼႆႉၵေႃႈ တေလႆႈသၢင်ႈပႃႇရမီႇယူႇ 2 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ ၸင်ႇတေလႆႈပဵၼ်ပၸ်ႉၸေႇၵပုတ်ႉထ ၽြႃးလဵၵ်ႉ ဢဝ်ၼိပ်ႉပၢၼ်ႇၵႂႃႇ။ မိူၼ်ၼင်ႇၸဝ်ႈဢၵ်ႉၶသႃႇဝၵ ပိၵ်ႇသၢႆႉပိၵ်ႇၶႂႃ တေလႆႈသၢင်ႈပႃႇရမီႇယူႇ 1 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ။ မိူၼ်ၼင်ႇမႁႃႇသႃႇဝၵ တေလႆႈသၢင်ႈပႃႇရမီႇယူႇ 100,000 ၵမ်ႇၽႃႇ။ မိူၼ်ၼင်ႇပၵ်ႉၵတိသႃႇဝၵၼႆႉၼႃႇ ပၵ်ႉၵတိသႃႇဝၵၼၼ်ႉ ဝႃႈၵပ်းလူၺ်ႈလွင်ႈသင်ၼႆ ဝႃႈၵပ်းလူၺ်ႈလွင်ႈ ၽြႃးပဵၼ်ၸဝ်ႈသူႇတီႈသၢမ်။ ၽြႃးပဵၼ်ၸဝ်ႈသူႇတီႈၼိုင်ႈတီႈသွင်ၼႆႉ မၼ်းယင်းတိုၵ်ႉမီး ဢၵ်ႉၶရသႃႇဝၵ မႁႃႇသႃႇဝၵယူႇ၊ ပၵ်ႉၵတိသႃႇဝၵၵေႃႈ မီးၼမ်ယူႇ။ ပဵၼ်ၵူႈသၢင်ႈပႃႇရမီႇ ၽြႃးပဵၼ်ၸဝ်ႈႁဝ်း ပိၵ်ႇသၢႆႉပိၵ်ႇၶႂႃ သူးတွင်း ဢထိတ်ႉထၢၼ်ႇ တႃႇတေသၢင်ႈပႃႇရမီႇ ၸွမ်းၽြႃးပဵၼ်ၸဝ်ႈ။ ဢၼ်ၼၼ်ႉႁွင်ႉဝႃႈ မႁႃႇသႃႇဝၵ ဢၵ်ႉၶရသႃႇဝၵၼၼ်ႉ မီးဝႆႉမိူဝ်ႈၶၢဝ်းယၢမ်း ၽြႃးပဵၼ်ၸဝ်ႈတိုၵ်ႉယူႇ။ ဝၢႆးသေၽြႃးပဵၼ်ၸဝ်ႈ ပရိၼိပ်ႉပၢၼ်ႇၵႂႃႇ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇပိူင်ၼိုင်ႈ၊ ဢၼုပတိသေႇသၼိပ်ႉပၢၼ်ႇပိူင်ၼိုင်ႈ။ သဢုပတိသေႇသၼိပ်ႉပၢၼ်ႇၼၼ်ႉ ၵိလေႇသႃႇ 500 ပွႆပႅတ်ႈ ၶိုၼ်ႈမႃးပဵၼ်ပုတ်ႉထ။ ၵိလေႇသႃႇ 500 ဢၼ်ပဵၼ်ၸဝ်ႈၸၢႆးသိတ်ႉထတ်ႉထၼၼ်ႉ ပွႆပႅတ်ႈ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်း ၼႆႉႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ ယင်းတိုၵ်ႉပႅၵ်ႇၶၼ်ႇထႃႇယူႇ ၵေႃႈၵိလေႇသႃႇ 500 ၼႆႉ ပွႆပႅတ်ႈလႃႈ။ ဢၼ်ၼၼ်ႉ ယင်းလူဝ်ႇလႆႈမီး ဢၵ်ႉၶရသႃႇဝၵ မႁႃႇသႃႇဝၵ ပိၵ်ႇသၢႆႉပိၵ်ႇၶႂႃ ၸွႆႈၽႄသႃႇသၼႃႇ ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း တေလႆႈမီး ၸမ်လဵဝ် သူၼ်ၶဝ်မႁႃႇၶမ်းၵႂႃႇယဝ်ႉၼႆႉ ႁွင်ႉဝႃႈႁင်လႃႇ 45 ဝႃႇ လုမ်းလုမ်း ဢႃႇယုၵႅၼ်ႇၸဝ်ႈလႆႈ 80 ၼႆႉ ႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ။ ၶၼ်ႇထႃႇႁႃႈပိူင်ၼၼ်ႉ လူႉသဵင်ႈပွႆပႅတ်ႈလႃႈ ဢမ်ႇမီးဢႃႈ ၶၼ်ႇထႃႇႁႃႈပိူင်။ ၵေႃႈယင်းတိုၵ်ႉမီး ၸဝ်ႈၵတ်ႉသပၶဝ် ၸဝ်ႈဢႃႇၼၼ်ႇတႃႇၶဝ် ၸဝ်ႈဢုပလိၶဝ် ၸဝ်ႈဢၼုရုတ်ႉထၶဝ်ယူႇ ၸဝ်ႈတိသၶဝ် ၸိူဝ်းၼႆႉ ယင်းတိုၵ်ႉမီးယူႇ။ ဢၼ်ပဵၼ်မႁႃႇသႃႇဝၵ ၵူၺ်းၵႃႈ ဢၵ်ႉၶရသႃႇဝၵ သွင်ၸဝ်ႈတႄႉၵေႃႈ ဢဝ်ၼိပ်ႉပၢၼ်ႇၵႂႃႇဢွၼ်တၢင်းဢေႃႈ။ ၵေႃႈဝႃႈၼၼ်လႄႈ တေလႆႈမီး တေလႆႈသၢင်ႈပႃႇရမီႇ။ ၵူၺ်းၵႃႈ ပၢၼ်ၽွင်းႁဝ်းယၢမ်းလဵဝ်ၼႆႉလူးၼႆႉ ပဵၼ်ၽြႃးသူႇတီႈသင်လႃႇ၊ ပဵၼ်ၽြႃးထမ်ႇမထႃႇတု သမ်ႇမႃႇသမ်ႇပုတ်ႉထ ယင်းတိုၵ်ႉမီးယူႇ။ ၽြႃးၵေႃႈ ၽြႃးသင်လႃႇ၊ ၽြႃးထမ်ႇမထႃႇတု သမ်ႇမႃႇသမ်ႇပုတ်ႉထ။ ထမ်ႇမ ပွင်ႇဝႃႈ ဢၼတ်ႉတ၊ ထႃႇတု ထၢတ်ႈလိၼ်ၼမ်ႉလူမ်းၾႆး၊ သမ်ႇမႃႇသမ်ႇပုတ်ႉထ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ဢၼ်ၼႆႉပဵၼ်ၽြႃးဢၼ်တႄႉဢၼ်ၸႅတ်ႈ တီႈမၼ်းယူႇၼႂ်းပရမတ်ႉ။ ပိူဝ်ႈဝႃႈ ပေႃးဝႅင်ႇမွၵ်ႇ ၽြႃးတၢင်းၼွၵ်ႈၼၼ်ႉ လူးပဵၼ်ႁိုဝ် မၼ်းၸႅၵ်ႇၽေ မၼ်းမီးသွင်ပုၼ်ႈၼင်ႇၵဝ်ႇ။ ထမ်ႇမ ပွင်ႇဝႃႈ ပိတၵၢတ်ႈ ဢၽိထမ်ႇမ 42,000၊ သုတ်ႉတၼ်ႇတ 21,000၊ ဝိၼယ 21,000 ႁွင်ႉဝႃႈ ထမ်းတင်းမူတ်းတင်းမူတ်းတင်းသဵင်ႈၼႆႉ မီးယူႇ 84,000။ သပ်း ႁွင်ႉဝႃႈ ထမ်ႇမ ထမ်းတင်းမူတ်းတင်းသဵင်ႈၼႆႉ မီးယူႇ 84,000။ ဢၽိထမ်ႇမ သုတ်ႉတၼ်ႇတ ဝိၼယ ထႃႇတု သေႇတီႇ ၵွင်းမူး ထၢတ်ႈတေႃႇၽြႃးပဵၼ်ၸဝ်ႈႁဝ်း ၶဵဝ်ႈၽင်ၶမ်းလႄႈသင် ထၢတ်ႈတေႃႇၽြႃးပဵၼ်ၸဝ်ႈလႄႈသင် လႄႈ တီႈၶုၼ်ဢသေႃးၵထမ်ႇမရႃႇၸႃႇ ၸႅၵ်ႇၽေဢွၵ်ႇယူႇ ပဵၼ်ယူႇ 84,000 ပုၼ်ႈၼၼ်ႉ ဢဝ်ထမ်ႇမၼႃႇဝႆႉ ၵူႈဝၢၼ်ႈၵူႈမိူင်း။ မိူင်းႁဝ်းၼႆႉၵေႃႈ မႃးတၢင်းသုဝၼ်ႇၼၽူမ်ႇမိ ႁဝ်းဝႃႈ မႃးတၢင်းမိူင်းပႃႇၵၢၼ်ႇ ႁွတ်ႈၶဝ်ႈမႃးထိုင်မိူင်းတႆးမိူင်းထႆးၸိူဝ်းၼႆႉ ဢၼ်ၼႆႉႁွင်ႉဝႃႈ ထၢတ်ႈ သေႇတီႇ ၶူၼ်ႁူဝ်ၽြႃးပဵၼ်ၸဝ်ႈ ထၢတ်ႈတေႃႇၽြႃးပဵၼ်ၸဝ်ႈ ၸၢၵ်ႈတေႃႇၽြႃးပဵၼ်ၸဝ်ႈၸိူဝ်းၼႆႉ ဢၼ်ၼႆႉပဵၼ်ၶိူင်ႈမၵ်းမၼ်ႈ ၶိူင်ႈမၢႆဝႆႉ။ ၵမ်းၼႆႉ သမ်ႇမႃႇသမ်ႇပုတ်ႉထ ၵပ်းၵၢႆႇလူၺ်ႈလွင်ႈယုတ်ႉထု လွင်ႈဢၼ်ပၼ်ႁုၼ်ႇႁၢင်ႈ ၵလႃးပၼ်ၵေႃႈမိူၼ်ၵလႃး၊ ထႆးပၼ်ၵေႃႈမိူၼ်ထႆး၊ ၶႄႇပၼ်ၵေႃႈမိူၼ်ၶႄႇ၊ မဵဝ်းလႂ်ပၼ်ၵေႃႈမိူၼ်မဵဝ်းၼၼ်ႉၼႃႇ။ ဢၼ်ၼၼ်ႉ ႁွင်ႉဝႃႈမၼ်းပဵၼ်တူဝ်ပိင်းၺၢပ်ႈ။ မၼ်းၼႄႁၢင်ႈၽၢင် ႁဝ်းဝႃႈပဵၼ်ရူႇပထမ်းၼၼ်ႉၼႃႇ။ ပေႃးဝႃႈၼႂ်းၼႃႇမထမ်းတႄႉတႄႉၼႆႉ ၵပ်းၵၢႆႇလူၺ်ႈလွင်ႈၸႂ်တႄႉတႄႉၼႆႉ ထမ်ႇမၼႆႉ ပွင်ႇဝႃႈ ဢၼတ်ႉတ။ ဢုပ်ႇၸူးႁူဝ်မူတ်းသဵင်ႈသဵင်ႈ ၼႂ်းထမ်း 84,000 ၼႆႉ မီးဢၼတ်ႉတတူဝ်လဵဝ်ဝႆႉ။ ပေႃးလႆႈထွမ်ႇငိၼ်း ဢၼတ်ႉတ ဝႃႈၼၼ် ပွင်ႇဝႃႈ ႁဝ်းထူပ်းၺႃးတြႃး ထမ်ႇမ ထႃႇတု။ ပေႃးၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ၸဵပ်းၵႅၼ်ႇလူင်ႉတွၼ်ႈ ၼႂ်းသၢၼ်သၼ်ႇဝႆၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်းၼႆႉၼႃႇ။ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး၊ ဢၼ်ၼၵ်းဝႃႈဢွၼ်ႇၶႅင်ၼႆႉ ပဵၼ်ပထဝီႇထၢတ်ႈ ထၢတ်ႈလိၼ်၊ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ ပေႃးႁၼ်ၸိူင်ႉၼႆၼႆႉ ပွင်ႇဝႃႈႁဝ်းၺႃးထၢတ်ႈၸႅတ်ႈ။ ဢမ်ႇလူဝ်ႇလဵၼ်ႈလႄႇ သွၵ်ႈႁႃတီႈမိူင်းလႂ်မိူင်းၼၼ်ႉၼႃႇ ဢမ်ႇလူဝ်ႇလဵၼ်ႈၵႂႃႇ။ ဢၼ်ၼႆႉပိူၼ်ႈမီးထၢတ်ႈၼၼ်ႉ ပိူၼ်ႈမီးၼႂ်းမိူင်းၼႆႉဝႃႈ ဝၢၼ်ႈၼႆႉဝႃႈ ဢိူင်ႇၼႆႉဝႃႈ တီႈၼၼ်ႈတီႈၼႆႈဝႃႈ ဢမ်ႇလူဝ်ႇသေၶၢဝ်းယၢမ်းႁိုဝ်လႄႈၵႂႃႇ လႅၼ်ႈၵႂႃႇဝႃႈ မၼ်းမီးၼႂ်းတူဝ်ၼႂ်းၸႂ်ၼႆႉ ပေႃးႁဝ်းထူပ်းၵေႃႈ ၽြႃးပဵၼ်ၸဝ်ႈၵေႃႈဝႃႈဝႆႉယူႇ။ ၶႂ်ႈပူႇၸေႃႇၵဝ် မွၵ်ႇမႆႉငိုၼ်း မွၵ်ႇမႆႉၶမ်း ၽီသၢင်ၶဝ် မွၵ်ႇဢၼ်ၼႂ်းမိူင်းၽီၶဝ်ၸိူဝ်းၼၼ်ႉ ၼမ်ႉႁူၼမ်ႉတႃ ပေႃးၶိင်ၵိူၵ်ႇၵႂႃႇ ၽီၶဝ် ၵေႃႈ ၽြႃးပဵၼ်ၸဝ်ႈ ၼိပ်ႉပၢၼ်ႇဝႃႈၼၼ် ပူႇၸေႃႇလူၺ်ႈမွၵ်ႇတိပ်ႉ ၼႆႉၵေႃႈ ဢမ်ႇၶိုၼ်ႈဝႃႈပဵၼ်ပူႇၸေႃႇၵဝ်ဝႃႈ။ ယူႇၸမ်ၵဝ်သေတႃႉၼႆၵေႃႈ ဢမ်ႇၸႂ်ႈဝႃႈ ၶိုၼ်ႈၸိုဝ်ႈဝႃႈ ပူႇၸေႃႇလႄႈ ယူႇၸမ်ၵဝ်ၼႆဝႃႈ။ ပေႃးၵေႃႉလႂ်လႄႈ ၸွမ်းၵႂၢမ်းသင်ႇၵႂၢမ်းသွၼ် တီႈဢၼ်ၵဝ်လႆႈဝၢင်းဝႆႉလီလီယဝ်ႉၼၼ်ႉ ၼႂ်းဢရိယမၵ်ႉၵပႅတ်ႇပိူင် ပိၺ်ႇၺႃႇ သီႇလ သမႃႇထိၼၼ်ႉၼႆၸိုင် ၼႆဝႃႈ ယူႇၵႆတၢင်ႇႁိုဝ်ၵေႃႈ မိူၼ်ၼင်ႇယူႇၸမ်ၽြႃးဝႃႈ။ ၽြႃးယင်းတိုၵ်ႉယူႇၸမ်ႁဝ်းသေသေဝႃႈ ပေႃးႁၼ်ၼႃႇ။ ပေႃးဢမ်ႇႁၼ်ၼႆ ၶႂ်ႈယူႇၸမ်ပဵၼ်ၽြႃးငိုၼ်းၽြႃးၶမ်းၵေႃႈယဝ်ႉဢႃႈ။ ၵၢဝ်ႇဝႃႈ ထိုင်တီႈမိူင်းဢိၼ်ႇတိယၼႆႉ တီႈၽြႃးပဵၼ်ၸဝ်ႈၵိူတ်ႇလႄႈသင်၊ တီႈၽြႃးပဵၼ်ၸဝ်ႈ လႆႈသပ်ႉပၺ်ႇၺုတၺၢၼ်ႇလႄႈသင်၊ တီႈၽြႃးပဵၼ်ၸဝ်ႈႁဝ်းႁေႃးထမ်ႇမသဵတ်ႈၸႃႇၼၼ်ႉလႄႈသင်၊ တီႈၽြႃးပဵၼ်ၸဝ်ႈဢဝ်ပရိၼိပ်ႉပၢၼ်ႇၼၼ်ႉလႄႈသင်ၼႆၵေႃႈ ဢမ်ႇၶိုၼ်ႈၸိုဝ်ႈဝႃႈ ၵႂႃႇႁႃၽြႃးဝႃႈ။ ပေႃးၼင်ႈလပ်းတႃၽႃႇဝၼႃႇ ယႅၵ်ႉတူၺ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်လႂ်သဵၼ်ႈဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးသဵင်ႈသဵင်ႈၼႆ။ ဢၼ်ၼၼ်ႉပွင်ႇဝႃႈ ၽူမ်ႇၺႃးၽြႃးသေႇသေႇဝႃႈၼၼ်။ ၼႆႉၽြႃးပဵၼ်ၸဝ်ႈၵေႃႈဝႃႈဝႆႉ မိူဝ်ႈတီႈဢဝ်ပရိၼိပ်ႉပၢၼ်ႇၼၼ်ႉ။ သမ်ႇမႃႇသမ်ႇပုတ်ႉထၼႆႉ တူဝ်တႅၼ်းၽြႃးပဵၼ်ၸဝ်ႈၼၼ်ႉ ပဵၼ်သင်လႃႇ၊ သမ်ႇမႃႇတိတ်ႉထိ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ၸဵပ်း၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ၸဵပ်းၼၼ်ႉပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ် ၸပ်းယၢႆႈ ၸိုၼ်းယွတ်ႇပဵၼ်လူႉ။ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ် ၸပ်းယၢႆႈ ၸိုၼ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ၼႃႇ၊ သမ်ႇမႃႇတိတ်ႉထိ ပွင်ႇဝႃႈ ထမ်းမီးႁၼ်။ ႁၼ်သင်၊ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ၼႆႉ ပေႃးမီးသွင်ဢၼ်ၼႆႉၼႆ ပွင်ႇဝႃႈ ထူပ်းၺႃးၽြႃးဝႃႈ။ မိူၼ်ၼင်ႇ ၽြႃးပဵၼ်ၸဝ်ႈၼႆႉ မႃးယူႇၸမ်ႁဝ်းလႄႈ သွၼ်ႁဝ်းဝႃႈ။ ဢၼ်ၼႆႉ ႁဝ်းပွင်ႇၸႅင်ႈလႅင်းသႂ်ၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ဢဝ်ၼင်ႇပဵၼ်တူဝ်ၽြႃးတႄႉတႄႉ ပဵၼ်တူဝ်ပရမတ်ႉတႄႉတႄႉ။ ပေႃးၸွမ်းသဵၼ်ႈတၢင်းဢၼ်ၼႆႉၼႆႉ ႁၼ်လႄႈဝူၼ်ႉ ဝူၼ်ႉလႄႈႁၼ်ယူႇတိၵ်းတိၵ်းၼႆၸိုင် ဝၼ်းၼိုင်ႈဝၼ်းၼိုင်ႈၵေႃႈ မၼ်းတေႁွတ်ႈပႃး။ ပိူဝ်ႈၵႃႈ ပေႃးၵႂႃႇႁၼ်ၵႂႃႇဝူၼ်ႉ လွင်ႈတီႈမၼ်းလႆႈလွင်ႈလႆႈတႃ တီႈမၼ်းပဵၼ်တြႃးတႄႉၵေႃႈ ဢမ်ႇၸႂ်ႈၼၼ်ႉၼၼ်ႉတႄႉ ဝူၼ်ႉတေႃႇထိုင်တၢႆၵေႃႈ မၼ်းဢမ်ႇႁွတ်ႈၼင်ႇၵဝ်ႇ ၼိပ်ႉပၢၼ်ႇဝႃႈၼၼ်။ ပိူဝ်ႈၵႃႈ တႃႇတေဝူၼ်ႉႁိုင် ပေႃးမၢၼ်ႇမၢၼ်ႇ သိုဝ်ႈသိုဝ်ႈၸႂ်ႈၸႂ်ႈၼႆႉ ၼိုင်ႈ လူမ်းႁႅင်း၊ သွင် ၾႆးလုၵ်ႉ၊ သၢမ် လိၼ်ၶႅမ်ႇ၊ သီႇ ၼမ်ႉႁႅင်ႈ။ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်း ၼမ်ႉႁႅင်ႈ။ လွင်ႈတၢင်းႁၼ် လွင်ႈတၢင်းဝူၼ်ႉႁဝ်းၵေႃႈ ႁႂ်ႈမၼ်းသူၼ်းလီလီဢႃႈ။ လူမ်းၶႂ်ႈမႃးၵိူဝ်ၵေႃႈ ပွႆႇမၼ်း၊ ၾႆးၶႂ်ႈလုၵ်ႉၵိူဝ်ၵေႃႈ ပွႆႇမၼ်း၊ လိၼ်ၶႂ်ႈၶႅမ်ႉၵေႃႈ ပွႆႇမၼ်း၊ ၼမ်ႉၶႂ်ႈႁႅင်ႈၵေႃႈ ပွႆႇမၼ်း။ ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ ဢမ်ႇၼိုင်။ တိုင်ႇတၢၼ်ႇဝႃႈ လွင်ႈတၢင်းႁၼ်ၼႆႉ မၢၼ်ႇမႅၼ်ႈသိုဝ်ႈၸႂ်ႈတႄႉ၊ လွင်ႈတၢင်းဝူၼ်ႉၼႆႉ မၢၼ်ႇမႅၼ်ႈသိုဝ်ႈၸႂ်ႈတႄႉ။ ထမ်းမီးႁၼ် ႁၼ်တုၵ်ႉၶတႄႉ။ ၵႂႃႇဢဝ်ဢၼ်လႂ်ယိုတ်းၵပ်း ၵပ်းဢၼ်လႂ်ၵေႃႈ မၼ်းပဵၼ်တုၵ်ႉၶမူတ်းမူတ်းၵူၺ်းၼႃႇ။ ပေႃးလီဝႃႈတႄႉတႄႉမၼ်း ဢၼ်ႁဝ်းဝူၼ်ႉၵႂႃႇ ၵူႈၸိူဝ်ႉၵူႈလွင်ႈ ၵႃႈဝၢင်းၵႃႈပဵၼ်ၼၼ်ႉ မၼ်းပဵၼ်ၵွင်တုၵ်ႉၶမူတ်းမူတ်းၼႃႇ၊ မၼ်းဢမ်ႇပဵၼ်ဢၼ်သုၶတႄႉလူး။ ဝူၼ်ႉႁႂ်ႈလီလီ ဝူၼ်ႉဢၼ်လႂ် ၶုၵ်းၸႂ်လႆႈဢၼ်လႂ်ၵေႃႈ တီႈယဝ်ႉမႃးၵေႃႈ ပဵၼ်တုၵ်ႉၶမူတ်းမူတ်းၵူၺ်း။ ဝူၼ်ႉတူၺ်းလီလီဢေႃႈ။ ၸင်ႇဝႃႈ ထမ်းမီးႁၼ် ႁၼ်တုၵ်ႉၶၼၼ်ႉ။ ၼႂ်းလေႃးၵတင်းမူတ်းတင်းသဵင်ႈၼႆႉ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ ၼႂ်းရုပ်ႈၼၢမ်ႇၶၼ်ႇထႃႇ တင်းမူတ်းတင်းသဵင်ႈၼႆႉ မၼ်းပဵၼ်တုၵ်ႉၶမူတ်းမူတ်း မၼ်းထုၵ်ႇလီၵႂႃႇယိုတ်းယၵ်ႉၵပ်းမၼ်ႈဝႆႉဝႃႈ ပဵၼ်ႁဝ်း မီးႁဝ်း ပဵၼ်ၶၼ်ႇထႃႇၶွင်ႁဝ်းၼႆႉၼႃႇ တီႈပွင်ႇမၼ်းၼႆႉဝႃႈၼၼ်ၼႃႇ။ တၢင်းထမ်းမီးႁၼ်ၼၼ်ႉဝႃႈၼၼ် ထမ်းၸႂ်ႁူႉ ႁူႉဝႃႈ ၵူႈၸိူဝ်ႉၵူႈလွင်ႈၼၼ်ႉ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈဢၼ်ၼႆႉ မၼ်းပဵၼ်ဢၼတ်ႉတၼႃႇ ပွင်ႇဝႃႈ ထမ်းမီးႁၼ် ထမ်းၸႂ်ႁူႉ ပေႃးလႆႈထွမ်ႇလႆႈငိၼ်း လႆႈၵျၢင်ႉတိုဝ်းၵမ်ၸိူင်ႉၼၼ်ယဝ်ႉၼႆၸိုင် ၼႆႉ ထူပ်းဝႃႈ ၽြႃးၸဝ်ႈ လႆႈထူပ်းလႆႈၺႃး။ ၼႆႉႁဝ်းမႃးၶိုတ်းၺႃးသူႇၽြႃးပဵၼ်ၸဝ်ႈ သူႇတီႈသၢမ် ယင်းတိုၵ်ႉမီးယူႇ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ မိူၼ်ၼင်ႇႁဝ်းဝႃႈၼၼ်ႉ သမ်ႉပဵၼ်မဵဝ်းႁိုဝ်လႃႇ။ တႃႇတေပဵၼ်သႃႇဝၵ ၽြႃးပဵၼ်ၸဝ်ႈၼၼ်ႉ ပဵၼ်ပၵတိ ပၵတိသႃႇဝၵ။ ပၵတိသႃႇဝၵ ဢၼ်ဝႃႈၼၼ်ႉ မီးမၵ်းၶၼ်ႇ တေလႆႈသၢင်ႈပႃႇရမီႇၵႃႈႁိုဝ် မွၵ်ႈၵႃႈႁိုဝ် ၸင်ႇတေလႆႈ ၸင်ႇတေတဵမ် ဢမ်ႇဝႃႈဝႆႉ။ ၼႂ်းပိုၼ်း ၼႂ်းလိၵ်ႈ ၼႂ်းလၢႆးၵေႃႈ ဢမ်ႇဝႃႈဝႆႉ။ လူဝ်ႇလႆႈမီးလွင်ႈတၢင်းႁတ်းႁၢၼ်ၵူၺ်း၊ မီးလွင်ႈတၢင်းယုမ်ႇယုမ်ႇယမ်ယမ်ၵူၺ်း၊ မီးလွင်ႈတၢင်းဢၼ်ႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈၵႂႃႇတိၵ်းတိၵ်း။ ၵမ်းလိုၼ်းသုတ်းမႃးၼႆႉ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼၼ်ႉ မၼ်းတေတူၵ်းလူင်းၵႂႃႇ၊ မၼ်းတေၵေႇဝဝ်ဝၢင်း ယဝ်ႉၵေႃႈ တေႃႇထိုင်မၼ်းပေႃးတူၵ်းၵႂႃႇ။ မိူဝ်ႈၼၼ်ႉမႃး လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇတႅၼ်းတီႈမၼ်းၼႃႇ။ ပေႃးၶဝ်ႈတႅၼ်းတီႈမၼ်းယဝ်ႉၼႆ လွင်ႈတၢင်းႁၼ်ၽိတ်းမႃးသေႇသေႇၼၼ်ႉၼႆႉၵေႃႈ မၼ်းႁၢႆပႅတ်ႈလႃႈ။ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ တေႃႇတိုၵ်းသႂ်ႇလွင်ႈတၢင်းႁၼ်ၽိတ်း၊ ဢဝ်လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼႆႉ တေႃႇတိုၵ်းသႂ်ႇလွင်ႈတၢင်းဝူၼ်ႉၽိတ်း မၼ်းၵေႃႈမီးၵၼ်ၼႆႉ။ ၵၢၼ်ႁဵတ်းၵၢၼ်တြႃးၼႆႉ ၵူၺ်းၵႃႈ မၼ်းမီးၵၼ်ၼႆႉၵူၺ်းၼႆၵေႃႈ ပရိယေႇ ၵိရိယႃႇ ပရိယေႇ ၵိလေႇသႃႇၼႆႉ မၼ်းၼမ် မၼ်းၵဝ်း မၼ်းယႃႉ ၵူႈၸိူဝ်ႉၵူႈၽၢႆႇလူး။ မၼ်းႁႅင်းသၢင်ႈပွင်ၼႆႉ ပေႃးဝႅတ်ႈတူဝ်ႁဝ်းမူတ်းၼႃႇ ၵိလေႇသႃႇၼၼ်ႉ ပေႃးႁဝ်းဢမ်ႇႁူႉဢၼ်တၼ်းမၼ်းၼႆႉ မၼ်းလၼ်ႇၶဝ်ႈၵူႈၽၢႆႇဢႃႈ။ ပေႃးႁဝ်းလိုမ်းတူဝ်လိုမ်းႁၢင်ႈၼႆ ၵမ်းဝႆႉဢႃႈ မၼ်းၼၼ်ႉတိတ်းဝႆႉတိၵ်းတိၵ်းဢႃႈ။ မၼ်းမိူၼ်ၼင်ႇမႄႈလဵၵ်း မိူၼ်ၼင်ႇသၼႅၵ်ႈ မိူၼ်ၼင်ႇမႄႈလဵၵ်းၼၼ်ႉၼႃႇ။ ပေႃးလိုမ်းတူဝ် ပေႃးၵႂႃႇၸမ်လဵၵ်းၵေႃႈ လဵၵ်းၼႆႉ လၼ်ႇမႃးတိတ်းၼၼ်ႉၼႃႇ ၵႃႈၸူဝ်ႈတေဢဝ်ဢွၵ်ႇၼၼ်ႉ ငၢႆႈငၢႆႈ။ ပေႃးမၼ်းၼမ်ၶိုၼ်ႈ ၼမ်ၶိုၼ်ႈမႃးၵေႃႈ ၵီႈဢွၵ်ႇယၢပ်ႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ၼႆႉ ပွင်ႇဝႃႈ ႁဝ်းလႆႈမႃးထူပ်း ၸင်ႇဝႃႈ ဝိပသ်သၼႃႇၼႆႉၼႆ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉ ဢမ်ႇလၢႆၶၢႆႉ။ ၵူၺ်းၵႃႈ တႃႇမၼ်းတေပွင်ႇၸႂ်ၼႆႉ မၼ်းယၢပ်ႇၼႃႇ။ သမထ ႁဵတ်းယၢပ်ႇ လႆႈယၢပ်ႇ ပဵၼ်ယၢပ်ႇ လႆႈယဝ်ႉ သမ်ႉလၢႆၶၢႆႉငၢႆႈ။ ယူႇလၢႆလႄႈ ၵူၼ်းတႃႇတေလႆႈသမထၼႆႉ တူၺ်းလူး ၼႂ်းမိူင်းႁဝ်းတင်းသဵင်ႈၼႆႉ ယင်းပႆႇႁၼ်မီးတီႈလႂ်တူၺ်းလူး တီႈလႂ် ဢၽိၺ်ႇၺႃႇၼႆႉ ဝိၼ်ၵႂႃႇ။ ပေႃးပိူၼ်ႈလႆႈတႄႉၵေႃႈ ပိူၼ်ႈယူႇၸွမ်းဝၢၼ်ႈၸွမ်းမိူင်းဢႃႈ၊ ပိူၼ်ႈယူႇၸွမ်းဝၢၼ်ႈၸွမ်းမိူင်း ယူႇၸွမ်းၵူၼ်းမၼ်းသုၵ်ႉသၵ်ႉၼႃႇ။ ဢၼ်ပိူၼ်ႈလႆႈတႄႉတႄႉၼႆႉ ပိူၼ်ႈၵေႃႈယူႇမိူင်း ယူႇပႃႇႁိမဝုၼ်ႇတႃႇပုၼ်ႉၼႃႇ။ တူၺ်းလူး ၼႂ်းပိုၼ်းၽြႃးပဵၼ်ၸဝ်ႈႁေႃးဝႆႉၵေႃႈ ပေႃးၼၼ်ၵေႃႈ ၵႂႃႇယူႇတီႈၶုၼ်မိူင်း တီႈဢၼ်ၸွမ်းတြႃး ၶုၼ်မိူင်းတီႈမီးဢႃႇၼႃႇဢမ်းၼၢတ်ႈ ဢၼ်တဵၵ်းတဵင်ပိူၼ်ႈၼၼ်ႉ ၶဝ်ၵေႃႈၵႂႃႇၶျွတ်ႈဢဝ် ၵႂႃႇယူႇၼႂ်းသူၼ်သိူဝ်းလႄႈ ၶဝ်ၵေႃႈသမ်ႉလူဝ်ႇသၢင်ႈပႃႇရမီႇၶိုၼ်းၼင်ႇၵဝ်ႇ။ ဢၼ်ပိူၼ်ႈလႆႈသမထၼၼ်ႉ ၶဝ်မီးလွင်ႈတၢင်းယိူင်းဢၢၼ်းဝႆႉၼင်ႇၵဝ်ႇ။ ၵႂႃႇၶျွတ်ႈဢဝ်ၶုၼ်မိူင်း ပေႃးၶုၼ်မိူင်းလီယဝ်ႉၵေႃႈ ၵူၼ်းၼႂ်းလူၵ်ႈၵမ်ႇၽႃႇၵေႃႈလီယဝ်ႉၼႃႇ။ မၼ်းမီးတီႈၵူၼ်းၼႂ်းလူၵ်ႈ မၼ်းမီးတီႈမိူင်း မၼ်းမီးဝၢၼ်ႈမီးမိူင်း မၼ်းမီးတီႈၵူၼ်းၼႃႇ။ ၵူၼ်းလႂ်မီးဢႃႇၼႃႇဢမ်းၼၢတ်ႈယႂ်ႇ ၵူၺ်းၵႃႈသမ်ႉမိူၵ်ႈၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်း ၵူၼ်းလူၵ်ႈၵမ်ႇၽႃႇၵေႃႈ တုၵ်ႉၶယွၼ်ႉမၼ်းမူတ်းဢႃႈ။ ၵေႃႉလႂ်မီးဢႃႇၼႃႇဢမ်းၼၢတ်ႈယႂ်ႇ သမ်ႉမေႃႁၵ်ႉၶႃႈဝၢၼ်ႈၵူၼ်းမိူင်း မေႃႁၵ်ႉဢၼ်တူဝ်မီး ဢႃႇယုသၢႆၸႂ် တဵၵ်းတဵင်ပိူၼ်ႈၸိူဝ်းၼႆႉ ပေႃးဝႃႈ ဢႃႇၼႃႇဢမ်းၼၢတ်ႈ ၵႂႃႇတူၵ်းမိုဝ်းၶဝ်ၼႆ ၵူၼ်းၼႂ်းလူၵ်ႈၵမ်ႇၽႃႇ ၵူၼ်းၼႂ်းလုမ်ႈၾႃႉ ၵူၼ်းဝၢၼ်ႈလႂ်မိူင်းလႂ်ၼႆၵေႃႈ တုၵ်ႉၶသဵင်ႈသဵင်ႈဢႃႈ။ ၵွပ်ႈပိူဝ်ႈၼၼ် ၸဝ်ႈမျၢတ်ႈၼၼ်ႉ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ပိူဝ်ႈလူဝ်ႇၶျွတ်ႈဢဝ်ဢၼ်ၼႆႉ။ ပေႃးဢမ်ႇၶျွတ်ႈလႆႈၼႆ ပွင်ႇဝႃႈမၼ်းဢမ်ႇမျၢတ်ႈဢႃႈ။ ဢၼ်မျၢတ်ႈၼႆႉၵေႃႈ ပိူဝ်ႈလူဝ်ႇလႆႈၶျွတ်ႈလႆႈ ၸင်ႇလႆႈမျၢတ်ႈ။ ၽြႃးပဵၼ်ၸဝ်ႈၼႆႉ မိူဝ်ႈတိုၵ်ႉပဵၼ်ၸဝ်ႈယသေႇၵေႃႈ ပဵၼ်ၸိူင်ႉၼၼ်တိၵ်းတိၵ်းလူး။ ၶုၼ်ႁေႃၶမ်းမိူၵ်ႈလိူင်ႇၼႃႇ ယူႇၸွမ်းထမ်း ယူႇၸွမ်းတြႃးၼႆႉ ၼေႃႇဢလွင်းၶဝ်ၵေႃႈ လႆႈမႃးၶျွတ်ႈၼၼ်ႉၼႃႇ။ ဢဝ်လွၵ်းလၢႆး ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈ ၸႂ်တေဢူၼ်ႈတေဢွၼ်ႇ ၼင်ႇႁိုဝ်လႄႈ တေပွၵ်ႈၶိုၼ်းၸွမ်းတြႃးၶိုၼ်း။ လူဝ်ႇမေႃႁၵ်ႉၶႃႈဝၢၼ်ႈၵူၼ်းမိူင်း လူဝ်ႇယူႇၸွမ်းထမ်း 10 ပိူင် တီႈဢၼ်ၶိူင်ႈတိုဝ်းၵမ်ၶုၼ်ၶဝ်ႁဵတ်းၼၼ်ႉ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ပဵၼ်ၸဝ်ႈမျၢတ်ႈတႄႉ။ ပေႃးပိူၼ်ႈမျၢတ်ႈတႄႉယဝ်ႉၼႆၵေႃႈ ပိူၼ်ႈၵေႃႈပုၼ်ႉၼႃႇ၊ ပေႃးပဵၼ်ၵူၼ်းတီႈဢွင်ႇသမထၼၼ်ႉၼႆ ၶဝ်ဢမ်ႇမႆႈယူႇၸွမ်းၵူၼ်းႁဝ်းလႆႈ။ ၵႂႃႇယူႇပႃႇႁိမဝုၼ်ႇတႃႇပုၼ်ႉ ၵိၼ်မၢၵ်ႇမႆႉႁူဝ်မၼ်း ဢမ်ႇၶႂ်ႈလႆႈၸိုဝ်ႈလႆႈသဵင် ဢမ်ႇၶႂ်ႈမီးၼႃႈမီးတႃသင်ဢႃႈ။ ပေႃးတိုၵ်ႉတေလႆႈၶျွတ်ႈၼႆ မၼ်းၸင်ႇတေမႃး၊ ပေႃးၶျွတ်ႈလႆႈယဝ်ႉၼႆၵေႃႈ ပွၵ်ႈၶိုၼ်းၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ၸင်ႇဝႃႈ သမထဝႃႈၼၼ်ႉ မၼ်းငၢႆႈငၢႆႈ တႃႇတေလႆႈၼၼ်ႉ ပေႃးမၼ်းမီး ဢၵျွင်းဝၼ်းလင်ဝႆႉ။ ပေႃးမၼ်းလႆႈၼႆႉ မၼ်းပေႃးလႆႈတင်ႈတႄႇမိူဝ်ႈလဵၵ်ႉလဵၵ်ႉ ၶဝ်လႆႈဢၽိၺ်ႇၺႃႇ ၶဝ်ႁူႉၸၢတ်ႈလင်ၶဝ်ၶိုၼ်းၼႃႇ။ ပေႃးလႆႈၼႆႉ လႆႈတင်ႈတႄႇလဵၵ်ႉလဵၵ်ႉ ပေႃးဝႃႈ ပေႃးၼၼ်ႉ ယၢမ်ႈလႆႈသမထၼၼ်ႉ တင်ႈတႄႇလဵၵ်ႉလဵၵ်ႉၵေႃႈ ၶဝ်ပေႃးလႆႈဢၽိၺ်ႇၺႃႇၶဝ်ဝႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ယူႇလၢႆလႄႈ မၼ်းႁဵတ်းယၢပ်ႇ လႆႈယၢပ်ႇ ပဵၼ်ယၢပ်ႇ။ ပေႃးပဵၼ်ယဝ်ႉ သမ်ႉလၢႆႈၶၢႆႉငၢႆႈဝႃႈ၊ သမထၼႆႉ မၼ်းမေႃတူၵ်းဝႃႈ။ ပေႃးယူႇယူႇမႃးၼႆ သၢၼ်ၼႆႉ မေႃတူၵ်းဝႃႈ၊ မေႃတူၵ်းၸိူင်ႉႁိုဝ်ၼႆ မိူဝ်ႈပူၼ်ႉမႃးၼၼ်ႉၼႆႉ မိူဝ်ႈၽြႃးပဵၼ်ၸဝ်ႈ ယင်းတိုၵ်ႉယူႇသဝ်းတီႈမိူင်းသႃႇဝတ်ႉထိ ဝတ်ႉၸေႇတဝုၼ်ႇ ၽြႃးဢၼႃႇထပိၼ်ႇ သထေး လႆႈလူႇတၢၼ်းဝႆႉၼၼ်ႉၼႆႉ တေႃႈလဵဝ်မီးၸဝ်ႈပႃးၼိုင်ႈဝႃႈ။ ဝုၼ်ၸဝ်ႈပႃးၼၼ်ႉၼႃႇ ယူႇယူႇၵႂႃႇတုင်းသွမ်းတိၵ်းတိၵ်းလႄႈ သမ်ႉၵႂႃႇၶုၵ်းၸႂ်လႆႈမေးၵဝ်ႇဢႃႈ။ မိူဝ်ႈၶဝ်တိုၵ်ႉတႄႇၼႃႈႁိူၼ်းၵၼ်ႁိုဝ် ထိုင်ဝၢႆးသေသႃႇသၼႃႇ ၽြႃးပဵၼ်ၸဝ်ႈမႃးယဝ်ႉၼႆၵေႃႈ သမ်ႉၶိုၼ်းၶဝ်ႈမႃးၼႂ်းသႃႇသၼႃႇၼၼ်ႉၼႃႇ။ ပိူၼ်ႈဢွၼ်ၵၼ်ၶဝ်ႈပဵၼ်ပွႆးပဵၼ်လၢမ်းလူင်ဝႃႈ။ မိူဝ်ႈၽြႃးပဵၼ်ၸဝ်ႈတိုၵ်ႉပေႃႇမႂ်ႇၼႆႉ မၼ်းပဵၼ်ၶၢဝ်းယၢမ်း ႁႃတၢင်းလီၼၼ်ႉ ၽႂ်ၵေႃႈၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈဝႃႈ။ ပေႃးၵႆႉၵႂႃႇၼႆႉ မၼ်း ပေႃးၵႂႃႇတုင်းသွမ်းတုင်းသင် ၵႆႉၵႆႉႁၼ်ယူႇသေႇသေႇၼၼ်ႉၼႃႇ ၸႂ်ဢမ်ႇလီဝႃႈၵမ်းၼႆႉ။ ပေႃးၸႂ်ဢမ်ႇလီယဝ်ႉၼႆ ၶႂ်ႈထၢၵ်ႈဝႃႈ။ ၶႂ်ႈထၢၵ်ႈၼႃႇဝႃႈ။ ပေႃးၶႂ်ႈထၢၵ်ႈၼႆၵေႃႈ ၽြႃးပဵၼ်ၸဝ်ႈၸင်ႇတေႁွင်ႉမၼ်းမႃးဝႃႈ ၸိူဝ်းလႃႇ ၸဝ်ႈႁဝ်းဢမ်ႇပျေႃႇႁႃႉ ယူႇၼႂ်းသႃႇသၼႃႇ ဢမ်ႇပျေႃႇဢမ်ႇမူၼ်ႈႁႃႉၼႆဝႃႈ။ ၸႂ်ႈၶႃႈ ပဵၼ်ၶႂ်ႈထၢၵ်ႈတႄႉၼႆဝႃႈ ဢမ်ႇပျေႃႇဢမ်ႇမူၼ်ႈဝႃႈ။ ၵွပ်ႈပိူဝ်ႈသင်ဢေႃႈ မၼ်းၵေႃႈသမ်ႉၶိုၼ်းၶႆႈၼႆ ၵွပ်ႈပိူဝ်ႈမေးၵဝ်ႇၶႃႈပႄႉဢေႃႈၼႆဝႃႈ ၶႃႈၶုၵ်းၸႂ်လႆႈတိၵ်းတိၵ်းၼႆဝႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈလႆႈဢမ်ႇထၢၵ်ႈ လႆႈဢမ်ႇပဵၼ်ၶႃႈယဝ်ႉၼႆဝႃႈ။ ၽြႃးပဵၼ်ၸဝ်ႈၸင်ႇတေဝႃႈ မၼ်းဢမ်ႇၸႂ်ႈၸၢတ်ႈၼႆႉၵူၺ်း လုၵ်ႈႁၵ်ႉၵဝ်ၼႆဝႃႈ။ ၸၢတ်ႈလင်ပၢင်ၵွၼ်ႇမႃးၵေႃႈ မိူဝ်းလူႉသိၼ်ယွၼ်ႉမၼ်းဢေႃႈၼႆဝႃႈ။ မိူဝ်းပဵၼ်ၵူၼ်းၵတ်ႉၶႅၼ်ႇၵေႃႉၼိုင်ႈဢေႃႈၼႆဝႃႈ။ မိူဝ်းပေႃးလႆႈလူႉသိၼ်ယွၼ်ႉမၼ်းဢေႃႈၼၼ်ႉၼႆဝႃႈ။ ဝႃႈၸိူင်ႉၼၼ်ဝႃႈ။ ၽြႃးပဵၼ်ၸဝ်ႈဝႃႈ မၼ်းဢမ်ႇၸႂ်ႈၸၢတ်ႈၼႆႉၵူၺ်းၼႆဝႃႈ။ ဢၼ်ႁဵတ်းႁႂ်ႈမိူဝ်းလူႉသိၼ်ၼႆႉ ႁဵတ်းမိူဝ်းၶႂ်ႈထၢၵ်ႈၼႆႉ မၼ်းဢမ်ႇၸႂ်ႈၸၢတ်ႈၼႆႉၵူၺ်းဝႃႈ။ ၸၢတ်ႈလင်ပၢင်ၵွၼ်ႇၵေႃႈ ယၢမ်ႈမီးဢေႃႈၼႆဝႃႈ။ သမ်ႉၶႂ်ႈယိၼ်းဝႃႈၵမ်းၼႆႉ ဢေႃႈ မီးၸိူဝ်းၶႃႈၼႃႇ ၽြႃးပဵၼ်ၸဝ်ႈၼႆ။ ၽြႃးပဵၼ်ၸဝ်ႈၸင်ႇတေႁေႃးၼႆၵေႃႈ ထိုင်မိူင်းလႅင်းမႃးၵေႃႈ မၼ်းၵေႃႈ ဢွၵ်ႇၵႂႃႇပဵၼ်ရသေႉဝႃႈ။ မိူဝ်ႈၼၼ်ႉၵေႃႈလႆႈဢၽိၺ်ႇၺႃႇသမႃႇပၢတ်ႈၵႂႃႇ။ ၵေႃႈၼႆ ယူႇႁိုင်ပဵၼ်ႁိုင်မႃးၼႆၼႆႉ ပူႇရသေႉၼၼ်ႉ မၼ်းသမ်ႉၵႆႉၵႆႉၵႂႃႇၽၢႆႇဝဝ်သေႇသေႇဝႃႈ တီႈႁိမ်းၼၼ်ႉ ပေႃးၵႂႃႇၽၢႆႇဝဝ်လီလီယဝ်ႉၼႆ ၸင်ႇတေမီး ၼႆႉ ၽၢၼ်းမႄႈတူဝ်ၼိုင်ႈဝႃႈ ၵႆႉၵႆႉမႃးၵိၼ် တီႈဢၼ်မၼ်းယဵဝ်ႈသေႇသေႇၼၼ်ႉဝႃႈ။ ယူႇယူႇ ႁဝ်းဢဝ်ၸတ်းတွင်ႉပႅတ်ႈဝႃႈ။ ၵေႃႈလႄႈ ပေႃးၸတ်းတွင်ႉဢွၵ်ႇမႃး သမ်ႉၵိူတ်ႇမႃး သမ်ႉပဵၼ်ၵူၼ်းဝႃႈ။ ပေႃးပဵၼ်ၵူၼ်းယဝ်ႉၼႆ မၼ်းၵေႃႈၵဵပ်းလဵင်ႉဝႆႉဝႃႈ။ ပေႃးထိုင်မိူဝ်ႈၶၢဝ်းယၢမ်းမၼ်းယႂ်ႇမႃးယဝ်ႉၼႆၵေႃႈ မွၵ်ႈဢႃႇယုတိုၵ်ႉပဵၼ်ဝၢဝ်ႇမႃးၼၼ်ႉၵႃႈ ပေႃႈမၼ်းၵေႃႈႁူႉဝႃႈ မၼ်းပႆႇယၢမ်ႈႁူႉၼၼ်ႉၼႃႇ လွင်ႈၵူၼ်းယိင်းၵူၼ်းၸၢႆးၸိူဝ်းၼၼ်ႉၼႃႇ။ မၼ်းၵေႃႈယူႇၸွမ်းပေႃႈမၼ်းၵႂႃႇၸိူင်ႉၼၼ်။ ပေႃႈမၼ်းၸင်ႇတေဢွၼ်ၵႂႃႇတီႈပႃႇႁိမဝုၼ်ႇတႃႇ တီႈၸဝ်ႈရသေႉပိူၼ်ႈၸၢင်ႈတိုဝ်းၵမ်ၼၼ်ႉ ဢွၼ်ၵႂႃႇတီႈၼၼ်ႈ။ ပေႃးဢွၼ်ၵႂႃႇတီႈၼၼ်ႈယဝ်ႉၼႆ မၼ်းၸင်ႇတေၵႂႃႇၼႄ မၢၵ်ႇမႆႉတီႈဢၼ်ပဵၼ်ႁၢင်ႈၵူၼ်းၼၼ်ႉဝႃႈ ၼႆႉ ပိူၼ်ႈႁွင်ႉမၵ်ႉၵလိၽူၼ်ၼၼ်ႉ ၵႂႃႇၼႄမၼ်းဝႃႈ ဢၼ်ၼႆႉ မဵဝ်းၸိူဝ်းၼႆႉၼႆႉ ပဵၼ်ယၢၼ်ႇသူႇလူင် လုၵ်ႈတွင်းဝႆႉၼႃႇၼႆဝႃႈ။ ၶဝ်မႃးဢုပ်ႇမႃးလၢတ်ႈမႃးသင်ဝႆႉယဝ်ႉ ယႃႇပေၵႂႃႇၸွမ်းၶဝ် ယႃႇပေၸွမ်းၸႂ်ၶဝ်ဝႃႈ။ မၼ်းၸၢင်ႈယႃႉလုၵ်ႈႁဝ်း သုမ်းၸၢတ်ႈပၢၼ်ဢေႃႈၼႆဝႃႈ။ တွင်းဝႆႉလီလီဝႃႈ ပေႃးဝၼ်းၼႃႈမႃး ပေႃးပေႃႈဢမ်ႇလီမႃးၼႆၼႆဝႃႈ။ ဝႃႈၸိူင်ႉၼၼ် ႁင်းလုၵ်ႈမၼ်းမႃး ၸူၼ်းၵႂႃႇလႄႈ ႁင်းလီၼႃႇဝႃႈ။ ၵေႃႈလႆႈထိုင်ပွၵ်ႈမႃးယဝ်ႉၼႆ မၼ်းၵေႃႈၸၢင်ႈတြႃးၼႆႉ ၸၢင်ႈသမထၼႆႉ လႄႈ ဢၽိၺ်ႇၺႃႇဝႃႈ။ လႆႈၸၢၼ်ႇသမႃႇပၢတ်ႈ 8။ သိၼ်သီႇလမၼ်းၼႆႉ ၵတ်ႉၶႅၼ်ႇပေႃးၵႃႈႁိုဝ်ၼႆၼႆႉ တီႈၶုၼ်သဵတ်ႈၸႃးၼႆႉ ပေႃးမႆႈဝႃႈ တီႈဢၼ်မၼ်းယူႇၼၼ်ႉ တီႈဢၼ်ၼင်ႈမၼ်းၼၼ်ႉ တီႈၽႅၼ်ႇဢၼ်တီႈၶုၼ်သဵတ်ႈၸႃး ၶုၼ်မႃႇၶၢၼ်ႉၼင်ႈၼၼ်ႉ မၼ်းၼူၼ်းၼႃႇဝႃႈ တီႈၼၼ်ႈ ၵိုင်ႉၵၢင်ႉၶႅင်ပႅတ်ႈဝႃႈ ၵိုင်ႉၵၢင်ႉမႆႈႁွၼ်ႉၵႂႃႇၵမ်းလဵဝ်ဝႃႈ။ ပေႃးမၼ်းမုင်ႈတူၺ်းၵႂႃႇၼႂ်းလေႃးၵၼၼ်ႉ ၵႂႃႇႁၼ် ၸဝ်ႈရသေႉၼႆႉ မၼ်းၵမ်သိၼ်ၶႅၼ်ႇၼႃႇဝႃႈ ပေႃႈမၼ်းၵေႃႈသဵင်ႈၵႂႃႇဝႃႈ။ ပေႃးမၼ်းၵမ်သိၼ်ၶႅၼ်ႇယဝ်ႉ မၼ်းသမ်ႉဝူၼ်ႉၼႂ်းၸႂ်မၼ်းဝႃႈ ၸဝ်ႈရသေႉဢွၼ်ႇၼႆႉ မၼ်းတေမႃးႁိမ်တီႈၵဝ်ၼႆ ၼႆဝႃႈ။ ပေႃးၵဝ်ဢမ်ႇၶိုင်ပွင်ၵၢၼ်ပၼ်မၼ်းတႄႉ ပေႃးမၼ်းတၢႆမႃးတႄႉ မၼ်းတေမႃးယူႇမိူင်းၽီဢႃႈ မၼ်းတေမႃးပေႉၵဝ်ဢႃႈ ၼႆဝႃႈ။ ၶုၼ်သဵတ်ႈၸႃး ၵူဝ်ပိူၼ်ႈမႃးပေႉၼင်ႇၵဝ်ႇဢႃႈ။ မၼ်းၸင်ႇတေပၼ်တႃႇဝုၼ်ႇၼၢင်းၽီၵေႃႉၼိုင်ႈ ႁၢင်ႈလီၼႃႇဝႃႈ။ မိူဝ်ႈၶႂ်ႈႁဵတ်းၸိူင်ႉၵေႃႈယဝ်ႉ မိူဝ်ႈၵႂႃႇယႃႉႁႂ်ႈသိၼ်မၼ်းလူႉဝႆႉ ၼႆဝႃႈ။ ပေႃးဝႃႈသိၼ်မၼ်းလူႉယဝ်ႉၵေႃႈ ပူၼ်ႉၽွၼ်းမၼ်းၼႆႉယဝ်ႉဢႃႈ ၼႆဝႃႈ။ ၶဝ်ၵေႃႈဝႃႈၵႂႃႇတိၵ်းတိၵ်း တင်းၽီၼႆႉ ပေႃးဢမ်ႇၵတ်းယဵၼ်လႆႈဝႃႈ ၼႂ်းမိူင်းၽီၼႆႉ သိၼ်မၼ်းၼႆႉ မၼ်းၵႅတ်ႇၶႅၼ်ႇပေႃးတၢၼ်ႇၼၼ်ႉၼႃႇ။ လွင်ႈတၢင်းၼမ်ႉၵတ်ႉ ဢၼ်မၼ်းၵျၢင်ႉတြႃးၼႆႉ လႆႈသမထၵႂႃႇ ၵွပ်ႈပိူဝ်ႈဝႃႈ ပေႃႈၵေႃႈသမ်ႉပဵၼ်ရသေႉၼႃႇ မၼ်းၵေႃႈလႆႈသင်ႇလႆႈသွၼ်ဝႆႉၵေႃႈ မၼ်းၵေႃႈလႆႈသမႃႇပၢတ်ႈလႄႈ သိၼ်သီႇလ ဢၼ်ၵတ်ႉၶႅၼ်ႇၶွင်မၼ်းၼႃႇ ဢၽိၺ်ႇၺႃႇမၼ်းၸိူဝ်းၼၼ်ႉ ႁွတ်ႈမႆႈၵႂႃႇထိုင်မိူင်းၽီပုၼ်ႉ။ ၽီၵေႃႈဢမ်ႇယိူၼ်ႉလႆႈ ၵူဝ်မႃးႁိမ် ၵူဝ်ဝႃႈမၼ်းမႃးႁိမ်တီႈၵေႃႈ ပေႃးပဵၼ်ၼၼ် ဝႃႈမိူဝ်ႈလုၵ်ႈငဝ်ႈပိုင်းမၼ်းတႄႉ မၼ်းပဵၼ်လႆႈ ပိူၼ်ႈပဵၼ်ၸဝ်ႈမျၢတ်ႈလူင် ပိူၼ်ႈမီးသိၼ်မီးထမ်းၼႆ သမ်ႉတေၶႃႈၼၢင်းၵႃႇယၼႆႉ ၶႃႈၶႅၼ်းတေတူၵ်းမႃးလၢႆး ၼႆဝႃႈ။ မၼ်းမီးမဵဝ်းၵႃႈ မိူဝ်ႈဢမ်ႇႁၼ်ထိုင်ၼႂ်းမိူင်းၽီႁဝ်းဢႃႈၼႆ ႁဝ်းတေပဵၼ်ဢၼ်မႆႈ မူတ်းမူတ်းသဵင်ႈသဵင်ႈၵၼ်ၼႆ မၼ်းတေဢမ်ႇၵတ်းယဵၼ်လႆႈၼႆဝႃႈ။ မၼ်းမီးလွင်ႈဢၵျွင်းမၼ်း ၸိူင်ႉၼၼ်ၸိူင်ႉၼႆ ၶဝ်ၵေႃႈဝႃႈႁင်းမၼ်းၼႆၵေႃႈ မၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈလႆႈႁပ်ႉပုၼ်ႈၽွၼ်းလူင်းမႃးဝႃႈ။ ပေႃးဝႃႈမၼ်းႁပ်ႉပုၼ်ႈၽွၼ်းလူင်းမႃးယဝ်ႉၼႆ မၼ်းမႃးပျႃးႁၢင်ႈၼႆဝႃႈ မႃးပျႃးၼႂ်းႁၢင်ႈၸဝ်ႈရသေႉဝႃႈ။ ပေႃးဝႃႈမၼ်းႁၼ်ယဝ်ႉၼႆၵေႃႈ ၵိုင်ႉၵၢင်ႉ ငိူဝ်ႈဢႃႈ မၼ်းလဵဝ်ဝႃႈၼၼ်။ ၸဝ်ႈရသေႉၼၼ်ႉ ၶွင်ၼၢင်းၽီမၼ်းႁၢင်ႈလီလူး မၼ်းလိုမ်းဢဝ် ဢမ်ႇၶုၵ်းၸႂ်လႆႈဝႃႈ ပေႃႈမၼ်းသင်ႇဝႆႉၼၼ်ႉ မၼ်းဢမ်ႇၶုၵ်းၸႂ်လႆႈဢႃႈ။ ပေႃးမၼ်းဢမ်ႇၶုၵ်းၸႂ်လႆႈယဝ်ႉၼႆၵေႃႈ မၼ်းသမ်ႉလၢတ်ႈတေႃႇၼၢင်းၼၼ်ႉဝႃႈ ဢလူဝ်း ၼႂ်းမိူင်းၶူင်းၵၢင်ၼႆႉ ပႆႇႁၼ်ၽႂ်ႁၢင်ႈလီတၢၼ်ႇ မၼ်းၵေႃႈယွင်ႈယေႃးၼၼ်ႉၼႃႇ တင်ႈတႄႇသဵင်ၵူၼ်ႁူဝ် တင်ႈတႄႇၼႃႈတႃ တင်ႈတႄႇတူဝ်ၶိင်းၸိူဝ်းၼၼ်ႉ မၼ်းဝႃႈၼႆ ၵူႈၸိူဝ်ႉၵူႈလွင်ႈ မၼ်းၵေႃႈႁဵတ်းၵႅင်ႈမႃႇယႃႇၼၼ်ႉၼႃႇ ႁဵတ်းၵႅင်ႈဝႃႈ ၵုမ်ႇၵႃႈလၢတ်ႈ ၵုမ်ႇၵႃႈဝႃႈ တိၵ်းတိၵ်းၼႆဝႃႈ ၶႃႈၼၢင်းၼႆႉမိူဝ်းၼႆဝႃႈ ပေႃးပေႉၸႂ်ၵေႃႈမႃးၼႆ ဝႃႈၸိူင်ႉၼၼ်ၵႃႈ ၶႃႈၼၢင်းၼႆႉမိူဝ်း မၼ်းၵေႃႈႁဵတ်းၵႅင်ႈၼႆႉမိူဝ်းတႄႉဝႃႈ ၸဝ်ႈရသေႉၼႆႉ ဢမ်ႇၶၢမ်ႇလႆႈဝႃႈ လႅၼ်ႈၵႂႃႇၵႂႃႇၸၼ်ဢဝ်မိုဝ်းဝႃႈ ပေႃးၵႂႃႇၸၼ်ဢဝ်မိုဝ်းယဝ်ႉၼႆ ၼၢင်းရသေႉၵေႃႈဢုမ်ႈ ၵႂႃႇၸဝ်ႈရသေႉၼၼ်ႉဝႆႉ။ ပေႃးပဵၼ်ၼၼ်ယဝ်ႉၼႆၵေႃႈ မၼ်းၵေႃႈဝူၼ်ႉ ဢဝ်သိၼ်မၼ်းတူၵ်းပႅတ်ႈယဝ်ႉၼႃႇ။ ၵေႃႈၼႆ မၼ်းၵေႃႈဝူၼ်ႉထိုင်ၶုၼ်သဵတ်ႈၸႃး ၵေႃႈၶုၼ်သဵတ်ႈၸႃးၼႆႉ ဢဝ်တဵင်းၶမ်းတဵင်းသင် ဢၼ်တီႈလုၵ်ႉၼႂ်းမိူင်းၽီၼႆႉ ဢဝ်မႃးႁၢင်ႈႁႅၼ်းဝႆႉၵမ်းလဵဝ်ဝႃႈ တီႈယူႇၶမ်းတဵင်း ဢၼ်တီႈၵူႇၼွၼ်းၼႆႉ ပဵၼ်ၶမ်းသဵင်ႈသဵင်ႈ တီႈယူႇတီႈသဝ်းမိူင်းၽီၼၼ်ႉ ဢဝ်မႃးႁၢင်ႈႁႅၼ်းဝႆႉၵမ်းလဵဝ်။ ယူႇယူႇ ပေႃးမႃးထိတိူဝ်ႉသႂ်ႇ ဢၼ်တူဝ်ၼၢင်းၽီၼႆႉ ဢဝ်မၼ်းတၢႆလိုမ်းၵႂႃႇၼႆႉ 3 ပီဝႃႈ။ ဢမ်ႇႁူႉတူဝ်ၼႆႉ လိုမ်းတူဝ်ၵႂႃႇ 3 ပီဝႃႈ။ ပေႃးမၼ်းလႆႈတိူဝ်ႉထိတူဝ်ၼၢင်းၽီၼၼ်ႉၵႂႃႇၵေႃႈ ၵေႃႈၼႆ ပေႃးမၼ်းတိုၼ်ႇမႃးထႅင်ႈၵမ်းၼႆႉ မၼ်းၸင်ႇလႆႈၶုၵ်းၸႂ်လႆႈဝႃႈ ၵေႃႈၼႆ တီႈပေႃႈမၼ်းသင်ႇဝႆႉၼၼ်ႉ ဢူဝ်း သိၼ်ၵေႃႈၼႆႉ လူႉဝႃႈလူးၼႆ ၼႆဝႃႈ။ ဢၽိၺ်ႇၺႃႇ သၢၼ်ႇသမႃႇဝႃႇ မၼ်းၵေႃႈတူၵ်းၵမ်းလဵဝ်ဝႃႈ ပေႃးဝႃႈမၼ်းလႆႈတိူဝ်ႉၼၢင်းယိင်းၼၼ်ႉၵေႃႈ မၼ်းပဵၼ်ၼၢင်းၽီလူး ဢဝ်မၼ်းႁႆႈဝႃႈၵမ်းၼႆႉ ဢဝ်မၼ်းပဵၼ်ၼမ်ႉႁူၼမ်ႉတႃလူး ၵွပ်ႈပိူဝ်ႈၵဝ်ဢမ်ႇထွမ်ႇၵႂၢမ်းပေႃႈၵဝ်ဝႃႈ ၵဝ်ပေႃးဢမ်ႇဝူၼ်ႉသေ မႃးတီႈလၢတ်ႈတေႃႇတီႈႁဵတ်းသင်ၵေႃႈ ပေႃႈၵဝ်ပေႃးသင်ႇပေႃးသွၼ်ဝႆႉယဝ်ႉၼႆ ၵဝ်ယင်းဢမ်ႇၶုၵ်းၸႂ်လႆႈၼႆ ဢၼ်ၼႆႉၼႆႉ ၵဝ်ၽိတ်းၵႂႃႇဝႃႈၼႆ ၼႆဝႃႈ။ မၼ်းၵေႃႈပဵၼ်ဢၼ်ႁႆႈဢၼ်ႁွင်ႉ ၼႃႇလႃႇလၢႆးလႄႈ ၵမ်းၼႆႉ ၼၢင်းၽီၼၼ်ႉသမ်ႉၵူဝ်ဝႃႈ ၵမ်းၼႆႉ ၵူဝ်ၸိူင်ႉႁိုဝ်လႃႇ ပေႃးဝႃႈမၼ်းၵိၼ်ယဝ်ႉၼႆ ၼႆႉၼၢင်းၽီၼႆႉ တေတုၵ်ႉၶ။ ၸဝ်ႈမႄႈၶဝ် ၸဝ်ႈရသေႉၶဝ်ၼႆႉ ပေႃးၶဝ်လႆႈၵိၼ်ယဝ်ႉၼႆ မၼ်းၵေႃႈသမ်ႉၵူဝ် ဢၼ်ၸဝ်ႈရသေႉၼၼ်ႉၵိၼ်ဝႃႈ။ ၵမ်းပေႃးမၼ်းၵိၼ်ၵဝ်ၼႆ ၵဝ်တေတူၵ်းၼႃႈလၢႆးၼႆ ၼႆဝႃႈ။ ပေႃးမၼ်းပၼ်ဢပျတ်ႈၵဝ်ၼႆ ၵဝ်တေဢမ်ႇၵတ်းယဵၼ်ယဝ်ႉၼႆ ၵဝ်တေယွမ်းၼွမ်းမၼ်း ၵဝ်တေယွမ်းၽိတ်းၵႂႃႇၼႆဝႃႈ။ ဢေႃႈ ၸဝ်ႈရသေႉၼႆဝႃႈ ၶႅၼ်းတေႃႈဝၢင်းၶႂၢင်းပၼ်ၼၢင်းသေၵမ်းၼႆဝႃႈ။ ၵွပ်ႈပိူဝ်ႈဝႃႈ မၼ်းမီးလွင်ႈမၼ်းၼႆႉ ၶႃႈၵေႃႈမႃးႁွတ်ႈတီႈၼႆႈယဝ်ႉၼႆ ၵွပ်ႈပိူဝ်ႈဝႃႈ သိၼ်ၸဝ်ႈႁဝ်းမၼ်ႈဝူၼ်ႉတီႈၼႃႇ တၢင်းၵတ်ႉၶႅၼ်ႇၸဝ်ႈႁဝ်းမၼ်ႈဝူၼ်ႉတီႈၼႃႇ ၼၼ်ႉႁဵတ်းႁႂ်ႈတီႈယူႇတီႈသဝ်းမိူင်းၽီၼႆႉ ပေႃးႁွၼ်ႉမႆႈဢဝ်သဵင်ႈသဵင်ႈ ၵုၼ်သဵတ်ႈၸႃးၼႆႉ ပေႃးဢမ်ႇယူႇလႆႈၼႆ ယွၼ်ႉပိူဝ်ႈၼၼ်လႄႈ ၶႃႈမီးပုၼ်ႈၽွၼ်း တႃႇတေမႃးယႃႉၸဝ်ႈႁဝ်းဢေႃႈ ၼႆဝႃႈ။ တႃႇတေမႃးႁဵတ်းသိၼ်ႁႂ်ႈၸဝ်ႈႁဝ်းလူႉဢေႃႈ။ ယွၼ်ႉပိူဝ်ႈၼၼ်လႄႈ ယႃႇပေပၼ်ဢပျၢတ်ႈတၢင်းၽိတ်းၶႃႈၵမ်း ၼႆဝႃႈ။ ၶႃႈလႆႈၽိတ်းပိူၼ်ႈၵႂႃႇၸိူင်ႉႁိုဝ်ၵေႃႈ ၶႅၼ်းတေႃႈ ၸဝ်ႈယသေႉႁဝ်း ဝၢင်းၶႂၢင်းပၼ်ၶႃႈၵမ်း ၼႆဝႃႈ။ ၸဝ်ႈယသေႉ ပေႃးမၼ်းတၼ်းႁူႉတူဝ်မႃးယဝ်ႉၵေႃႈ ၸူဝ်ႈၵႅပ်ႉဝၢၼ်ႇၵမ်းလဵဝ်ၵေႃႈ လႆႈၸၢၼ်ႇသမႃႇပၢတ်ႈၶိုၼ်းဝႃႈ။ မၼ်းၵေႃႈသမ်ႉၶတ်းၸႂ်လႄႈ ၼႂ်းၸူဝ်ႈၵမ်းၵေႃႈ သမ်ႉၶိုၼ်းလႆႈၸၢၼ်ႇၶိုၼ်းလႄႈ ဢမ်ႇလူႉဢဝ်ဝႃႈ သမ်ႉပွၵ်ႈၶိုၼ်းမႃးလႆႈၶိုၼ်းဝႃႈ။ ပေႃးဝႃႈပွၵ်ႈၶိုၼ်းမႃးလႆႈၶိုၼ်းယဝ်ႉၼႆၵေႃႈ မၼ်းၸင်ႇတေဝႃႈ တေႃႇၼႆႉၵႂႃႇၼႆႉ ၵႂႃႇမွၵ်ႇဢေႃႈ ၶုၼ်ၽီသူၼၼ်ႉ ၼႆဝႃႈ။ ၵေႃႈဢမ်ႇၸႂ်ႈၶႂ်ႈလႆႈ ၼႆဝႃႈ မိူင်းၽီသူၼၼ်ႉ ၼႆဝႃႈ။ ၵဝ်ၸၢင်ႈတိုဝ်းၵမ် တႃႇတေၶႂ်ႈပူၼ်ႉမူၼ်ႉလွတ်ႈဢေႃႈ ၼႆ ဢမ်ႇၶႂ်ႈယူႇမိူင်းၽီၼၼ်ႉ။ ပေႃးဝႃႈမၼ်းၸၢင်ႈတိုဝ်းၵမ်ၼႆ မၼ်းလူဝ်ႇၵႂႃႇမိူင်းသၢင်ၼႆလူး၊ မၼ်းႁွတ်ႈထိုင်မိူင်းၽီၼႃႇ၊ ၵေႃႈဢမ်ႇၶႂ်ႈလႆႈ ၼႆဝႃႈ။ ပွၵ်ႈၶိုၼ်းၵႂႃႇမွၵ်ႇၼႄ ၸဝ်ႈၶုၼ်သူဢေႃႈ ၼႆဝႃႈ။ တႃႇၵဝ်တေၵႂႃႇယႃႉၵႂႃႇၵဝ်းၵႂႃႇႁိမ်ၼႆႉ ဢမ်ႇမီးဢႃႈ။ ယဝ်ႉၵေႃႈ ယႃႇပေသူင်ႇၽႂ်မႃးထၢင်ႇ၊ တူဝ်မၼ်းၵေႃႈ ယႃႇပေမႃးထူပ်းၵဝ်ဢႃႈ၊ ယႃႇပေသူင်ႇၽႂ်မႃးထၢင်ႇ ၼႆဝႃႈ ဝႃႈၸိူင်ႉၼၼ်။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းႁေႃးၶိုၼ်ႈ ၵွပ်ႈပိူဝ်ႈမိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ပဵၼ်ၸဝ်ႈယသေႉ မၼ်းမီးၼမ်ၼႃႇ။ မၼ်းလေႃးလႄး မၼ်းၼမ်ၵၼ်ၼႃႇ။ ဢၼ်ယၢဝ်းယၢဝ်း မၼ်းမီး လၢႆပွၵ်ႈလၢႆဝၼ်းမႃး ႁဝ်းၵေႃႈဢဝ်မႃးႁေႃးၼႄၵၼ်။ ပေႃးမီးၶိင်ႇမီးၶၢဝ်းမီးယၢမ်းမႃးၵေႃႈ ဢၼ်ၼႆႉႁဝ်းဝႃႈလွင်ႈတၢင်း ဢၼ်မၼ်းမႃးၼႆႉ မၼ်းသမ်ႉမၼ်းၽႃႇၺႃးၼၼ်ႉၵေႃႈ ႁဝ်းဝႃႈလွင်ႈတၢင်းသမထၼၼ်ႉ မၼ်းလႆႈငၢႆႈၵေႃႈတူၵ်းငၢႆႈၼၼ်ႉၼႃႇ။ မၼ်းပဵၼ်လေႃးၵီႇၵူၺ်းလူး မၼ်းဢမ်ႇၸႂ်ႈပဵၼ်လေႃးၵုတ်ႉတရႃႇၼႃႇ။ လေႃးၵီႇဢၼ်ဝႃႈၼၼ်ႉ မၼ်းတူၵ်းငၢႆႈၼႃႇဝႃႈ လႆႈငၢႆႈၵေႃႈတူၵ်းငၢႆႈဝႃႈ။ ၵွပ်ႈပိူဝ်ႈၼမ်ႉၵတ်ႉမၼ်းၼႆႉ ၵတ်ႉဝႃႈတၢၼ်ႇၼၼ်ႉၼႆႉ မၼ်းၵေႃႈသမ်ႉၶတ်းၸႂ်လႄႈ ၸူဝ်ႈၵမ်းၼိုင်ႈၵူၺ်းၵေႃႈ ပေႃးၶိုၼ်း သမ်ႉၶိုၼ်းလႆႈသၢင်ႇၶိုၼ်းဝႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၸၢတ်ႈတၢင်းပၢင်ၵွၼ်ႇၼၼ်ႉ မိူဝ်ႈပဵၼ်ၵူၼ်းၵတ်ႉၶႅၼ်ႇၵေႃႉၼိုင်ႈ ၼႆဝႃႈ၊ မိူဝ်ႈယၢမ်ႈပဵၼ်လုၵ်ႈၵဝ်မႃး ၼႆဝႃႈ။ ၵဝ်လႆႈၵဵပ်းလဵင်ႉမႃး ၼႆဝႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈတေတၢႆယွၼ်ႉမႃးၼႆႉ မိူဝ်ႈပေႃးလိုမ်းတူဝ်လိုမ်းႁၢင်ႈမိူဝ်းၵွၼ်ႇၼႆႉ ပဵၼ် 3 ပီလုမ်းလုမ်း ၼႆဝႃႈ။ မၼ်းၵေႃႈၵိူတ်ႇသင်ႇဝေႇၵတြႃးၼႃႇဝႃႈ။ ၽြႃးပဵၼ်ၸဝ်ႈႁေႃးဝႃႈ ဢၼ်ၼၢင်းယိင်းၵေႃႉၼၼ်ႉၼႆႉ မၼ်းပဵၼ်ၽႂ်ၼႆ မၼ်းသမ်ႉၶိုၼ်းမႃးပဵၼ် မေးၵဝ်ႇမိူဝ်ႈၼႆႉဢႃႈ ၼႆဝႃႈ။ ဢၼ်ၸဝ်ႈယသေႉ ဢၼ်တီႈသိၼ်လူႉၼၼ်ႉၵေႃႈ သမ်ႉၸၢင်ႈပဵၼ်ၽႂ်ဢႃႈ ပဵၼ်ၽႂ် မၼ်းသမ်ႉမႃးပဵၼ်မိူဝ်းၼၼ်ႉၼင်ႇၵဝ်ႇ။ ဢၼ်တီႈပေႃႈ ဢၼ်မၼ်းၵႂႃႇသင်ႇသွၼ် မွၵ်ႇၼႄၼၼ်ႉၵေႃႈ ပဵၼ်ၽႂ်ၼင်ႇၵဝ်ႇ သမ်ႉမႃးပဵၼ်ၵဝ်ၶိုၼ်းဝႆႉၼင်ႇၵဝ်ႇ။ ပေႃးဝႃႈၸိူင်ႉၼၼ်ၼႆၵေႃႈ ၵိူတ်ႇသင်ႇဝေႇၵတြႃးၼႃႇ၊ ပေႃးလႆႈထွမ်ႇတြႃးၽြႃးပဵၼ်ၸဝ်ႈၵေႃႈ ပဵၼ်သေႃးတႃႇပၼ်ႇၵႂႃႇ။ ပေႃးပဵၼ်သေႃးတႃႇပၼ်ႇၵႂႃႇၵေႃႈ ၸၢင်ႈတိုဝ်းၵမ်မိူဝ်ႈၼၼ်ႉၵေႃႈ ပဵၼ်ရႁၼ်းတႃႇၵႂႃႇ။ မိူဝ်ႈပဵၼ်ၵေႃႉၵတ်ႉၶႅၼ်ႇၵေႃႉၼိုင်ႈ ဢၼ်ဝႃႈၼၼ်ႉ။ ၼႆႉႁဝ်းဝႃႈ လွင်ႈတၢင်းသမထၼၼ်ႉ ႁဵတ်းယၢပ်ႇ လႆႈယၢပ်ႇ ပဵၼ်ယၢပ်ႇ သမ်ႉလႆႈၶၢႆႉငၢႆႈ ဢၼ်ဝႃႈၼၼ်ႉ။ လွင်ႈတၢင်းဝိပသ်သၼႃႇ သမ်ႉႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈသမ်ႉလႆႈၶၢႆႉ။ ႁဵတ်းငၢႆႈၸိူင်ႉလႂ်ၼႆ ပေႃးမေႃထွမ်ႇ ၸၢင်ႈတတ်းပႅတ်ႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း တိုၵ်ႉယူႇသဝ်းၼၼ်ႉ ၽြႃးပဵၼ်ၸဝ်ႈႁေႃးတြႃးၼႃႇ၊ ပေႃးႁေႃးတြႃးယဝ်ႉၼႆ ၸင်ႇလႆႈမီးၵူၼ်းတုတ်ႈၵေႃႉၼိုင်ႈၼႃႇ။ မၼ်းၵေႃႈထွမ်ႇတြႃးၽြႃးပဵၼ်ၸဝ်ႈ ဢမ်ႇယွမ်းလုၵ်ႉၵႂႃႇတၢင်းလႂ်။ ပေႃးဝႃႈတြႃးၽြႃးပဵၼ်ၸဝ်ႈယဝ်ႉၵႂႃႇယဝ်ႉၼႆ မၼ်းၵေႃႈတူၵ်းပဵၼ်သေႃးတႃႇပၼ်ႇၵႂႃႇၵမ်းလဵဝ်။ ဝိၸိၵိတ်ႉသႃႇ ဢတ်ႉတတိတ်ႉထိတူၵ်းၵႂႃႇ။ ပေႃးတူၵ်းၵႂႃႇၼႆ ၶုၼ်ၽီၼႆႉႁူႉဢဝ်ၼႃႇ။ ၸႂ်ဢရိယႃႇ ၸႂ်သင်ၼႆႉ ၽီၶဝ်ႁူႉ။ ၸႂ်ပဵၼ်ၸိူဝ်ႉ ႁဝ်းဝူၼ်ႉၸိူဝ်ႉၼႆႉ ၶဝ်ႁူႉ။ ပေႃးပဵၼ်ၼၼ် မၼ်းၶႂ်ႈမႃးၸၢမ်းတူၺ်းၼၼ်ႉၼႃႇ ၵမ်းၼႆႉ ၶႂ်ႈမႃးၸၢမ်းတူၺ်းၸိူင်ႉႁိုဝ်ၼႆ။ ၵူၼ်းတူဝ်လႂ် ဢင်ႇၵုတ်ႉတရၼႃႇ ၵူၼ်းတူဝ်လႂ်ၼႆႉ ၵဝ်တေ မိူဝ်ႈၼႆႉ တုၵ်ႉၶလိူဝ်ပိူၼ်ႈလူး ၼႆဝႃႈ၊ တုတ်ႈၵေႃႈတုတ်ႈလူး ၼႆဝႃႈ၊ တုၵ်ႉၶၵေႃႈ တုၵ်ႉၶလိူဝ်ပိူၼ်ႈလူး ၼႆဝႃႈ။ မိူဝ်ႈၶႂ်ႈလႆႈသင် ၼႆဝႃႈ၊ ၶႂ်ႈလႆႈငိုၼ်း ၶႂ်ႈလႆႈၶမ်းၼႆႉ ၶႂ်ႈဢုပ်ႉဝၢၼ်ႈဢုပ်ႉမိူင်းလႄႈလႆႈၼႆႉ ၶႂ်ႈလႆႈသင်ၵေႃႈဝႃႈမႃး ၵဝ်တေပၼ်မိူဝ်းၵူႈၸိူဝ်ႉၵူႈလွင်ႈဝႃႈ ဢၼ်မိူဝ်ႈၶႂ်ႈလႆႈၼၼ်ႉ ၼႆဝႃႈ။ ၵူၺ်းၵႃႈ မိူဝ်ႈတေမီး ၵဝ်တေဝႃႈမိူဝ်းဝႆႉပိူင်ၼိုင်ႈဝႃႈ ၸိူင်ႉႁိုဝ်လႃႇ ၼႆ။ ၽြႃးတြႃးသင်ႇၶႃႇဝႃႈၼႆႉ ၵဝ်ဢမ်ႇယုမ်ႇ ၵဝ်ဢမ်ႇဝႆႈ။ ႁိုဝ် မိူဝ်ႈဝႃႈၸိူင်ႉၼႆၵူၺ်းၼႆႉ ၵဝ်ဢမ်ႇယုမ်ႇၽြႃးတြႃးသင်ႇၶႃႇ။ ပေႃးမိူဝ်ႈႁတ်းဝႃႈၸိူင်ႉၼႆၼႆႉ မိူဝ်ႈၶႂ်ႈလႆႈၵဝ်တေပၼ်ဝႃႈ။ မၼ်းသမ်ႉဝႃႈ မိူဝ်ႈပဵၼ်ၽႂ်ၼႆႉ ၵဝ်ပဵၼ်ၶုၼ်ၽီ ၼႆဝႃႈ။ မိူဝ်ႈပႄႉမိူၵ်ႈပႄႉလိူင်ႇၸိူင်ႉၼႆ မိူဝ်ႈပႄႉယွၵ်ႇၼႃႇ မိူဝ်ႈလႆႈဝႃႈၵဝ်ၽၢၼ်ၼႃႇ တီႈတႄႉၵဝ်ဢမ်ႇၽၢၼ် ၼႆဝႃႈ။ တူဝ်ၵဝ်ပဵၼ်တုသေတၼႆၵေႃႈ ၸႂ်ၵဝ်ၼႆႉဢမ်ႇပဵၼ် ၼႆဝႃႈ။ တႃႇတေႁႂ်ႈၵဝ်ယုမ်ႇယမ်ၽြႃးတြႃးသင်ႇၶႃႇမႃးၼႆႉ ဢမ်ႇမီး ၼႆဝႃႈ။ မၼ်းသမ်ႉလိုပ်ႈၽီၵူၼ်းၽီၼၼ်ႉဝႃႈ မိူဝ်းၵႂႃႇ ယူႇတီႈမႃးသုၵ်ႉသၵ်ႉၵဝ် ယူႇတီႈမႃးလၢတ်ႈၵႂၢမ်းတေႃႇၵဝ်ၼႆဝႃႈ ၵဝ်ဢမ်ႇပဵၼ်လႆႈၼႆဝႃႈ ၵဝ်ဢမ်ႇၶႂ်ႈလႆႈဝႃႈ ငိုၼ်းၶမ်းမိူဝ်းၼၼ်ႉ လိုပ်ႈၵူၼ်းၽီဝႃႈၼၼ်။ ဢၼ်ၼႆႉၵေႃႈ မၼ်းမီးတူဝ်တႅၵ်ႈဝႆႉ။ ပေႃးလႆႈယဝ်ႉ မၼ်းလူႉဢွၼ်ႇမၼ်း ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉ ဢမ်ႇလႆႈၶၢႆႉ။ ႁဵတ်းငၢႆႈသိုဝ်ႈလႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇ။ ႁဵတ်းငၢႆႈသိုဝ်ႈၼႆႉ ပေႃးႁဝ်းမီးတူဝ်မီးၸႂ် ႁဝ်းမီးဢင်ႇၵႃႇလၵ်ႉၶၼႃႇ မိူဝ်ႈလဵဝ်ၼႆႉ ႁဝ်းဢွၼ်ၵၼ်မႃးႁဵတ်း တူၺ်းၵႂႃႇလီလီ ယႃႇပေၼိုင် ယႃႇပေတူင်ႉ။ ပိူၼ်ႈဝႃႈသိုဝ်ႈၵေႃႈ ၸွမ်းထွမ်ႇႁႂ်ႈလႆႈၶဝ်ႈၸႂ်လီလီ။ ၶႃၶႂႃထပ်းၶႃသၢႆႉ ၶႃသၢႆႉထပ်းၶႃၶႂႃ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ မၼ်းၸႂ်ႈႁဵတ်းယၢပ်ႇသင် ငၢႆႈငၢႆႈၵူၺ်း။ မၼ်းၽုတ်းမႃးတီႈတူဝ်ၵေႃႈ ႁႂ်ႈၸုၼ်ႉတူဝ်ႁႂ်ႈလႆႈ၊ ၽုတ်းမႃးတီႈၸႂ်ၵေႃႈ ႁႂ်ႈၸုၼ်ႉၸႂ်ႁႂ်ႈလႆႈ၊ ၽုတ်းမႃးတီႈၸဵပ်းၵေႃႈ ႁႂ်ႈၸုၼ်ႉၸဵပ်းႁႂ်ႈလႆႈ။ တႃႇလွင်ႈတၢင်းၽိတ်းပိူၼ်ႈၵေႃႈ မၼ်းၸႂ်ႈၽိတ်းပိူၼ်ႈ ပဵၼ်ၽိတ်းႁဝ်းဝႆႉ။ ပေႃးဝူၼ်ႉၵႂႃႇတီႈလႂ်လီလီ ႁဵတ်းတီႈလႂ်ၵႂႃႇလီလီၼႆၼႆႉ ဢတ်ႉတတိတ်ႉထိ မၼ်းတေတူၵ်းၵႂႃႇ ဝိၸိၵိတ်ႉသႃႇတူၵ်းၵႂႃႇ၊ ၸဵပ်းၼၼ်ႉၵေႃႈ တေသုတ်းၵႂႃႇ၊ တုၵ်ႉၶၼၼ်ႉၵေႃႈ တေသုတ်းၵႂႃႇ။ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉ ဢမ်ႇလႆႈၶၢႆႉ၊ မၼ်းတေပဵၼ်ဢရိယႃႇၵႂႃႇ။ ပေႃးပဵၼ်ဢရိယႃႇၵေႃႈ ဢမ်ႇၶၢႆႉဢဝ်။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇ။ ၵွပ်ႈသင် မၼ်းမီးၵူၼ်းမွၵ်ႇႁဝ်းၼၼ်ႉၼႃႇ၊ မီးၵူၼ်းသွၼ်ႁဝ်းၼၼ်ႉၼႃႇ။ လႃႈလီႁဵတ်း လႃႈလီလၢမ်းႁဵတ်းၵႂႃႇ၊ မီးၵူၼ်းမွၵ်ႇၵူၼ်းသွၼ် ၸၢင်ႈထၢမ်ၽႂ်၊ မီးၵူၼ်းၸီႉၵူၼ်းသင်ႇသွၼ်ပၼ်ႁဝ်းၼႆႉ မၼ်းၸင်ႇတေယၢပ်ႇ။ ပေႃးဝႃႈမၼ်းမီးၵူၼ်းၸီႉၵူၼ်းသင်ႇသွၼ်ၼႆႉ မၼ်းယၢပ်ႇဢီႈလႄႈဝႃႈ ဝိပသ်သၼႃႇမၼ်းငၢႆႈပိူၼ်ႈမူတ်းဢႃႈ။ ၵူၺ်းၵႃႈ မၢင်ပွၵ်ႈႁဝ်းဢမ်ႇယုမ်ႇၼၼ်ႉၼႃႇ တြႃးမၼ်းပဵၼ်တြႃးၼႃႇလီႇၼႃႇ။ မၼ်းၸႂ်ႈပဵၼ်တြႃးတႄႉလူး မွင်းၼႃႇလီႇၼၼ်ႉၼႃႇ မၼ်းတေထိုင်မိူဝ်ႈလႂ်။ တြႃးၼႃႇလီႇ တြႃးဝၼ်း တြႃးဝူင်ႈ တြႃးလိူၼ် တြႃးပီၼၼ်ႉၼႃႇ။ ဢၼ်ၵေႃႉမွင်းၼႃႇလီႇၵေႃႈ မွင်းၼႃႇလီႇ မၼ်းတေထိုင်မိူဝ်ႈလႂ် ၼႃႇလီႇၼႆႉ။ ဢၼ်ၵေႃႉမွင်းဝၼ်းၵေႃႈ မွင်းဝၼ်းၼႃႇ ဝၼ်းတေထိုင်မိူဝ်ႈလႂ် 1 ထိုင် 15 ၼႆႉ မိူဝ်ႈၼႆႉ ဝၼ်းထီႉၵိူတ်ႇယဝ်ႉ။ ဢၼ်ၸႃႉမွင်းလိူၼ်ၼႆႉၵေႃႈ လႆႈမႃးလၢႆလိူၼ်ယဝ်ႉၼႆ ဢထိထၢၼ်ႇဝႆႉၼႆႉ 1 လိူၼ် 2 လိူၼ် 3 လိူၼ် ၸမ်တေထိုင် 3 လိူၼ်ယဝ်ႉ တီႈလႂ်ၵေႃႈမီးၼေႃႈ။ ဢၼ်ပဵၼ်ပီမႃးတႄႉ ဢမ်ႇဝႃႈ ဢၢပ်ႈတေဢမ်ႇမီးၽႂ် ဢၼ်ပဵၼ်ပီမႃးတႄႉ ၵမ်ႈၼမ်ၼႆႉ မွင်းဝၼ်း မွင်းလိူၼ် မွင်းဝူင်ႈ မွင်းလိူၼ် ပဵၼ်ပီၵေႃႈ တေမီးႁိုဝ်ၵေႃႈ ဢမ်ႇႁူႉ။ မွင်းၸၢတ်ႈ ၸိူဝ်းၼႆႉ မွင်းပီ မွင်းၸၢတ်ႈ ၸိူဝ်းၼႆႉ ၼႆႉ ၸင်ႇဝႃႈ မၼ်းငၢႆႈ။ ပေႃးပွင်ႇၸႅင်ႈလႅင်းသႂ်ၼႆႉ ႁဵတ်းၵႂႃႇမၢၼ်ႇမၢၼ်ႇ မႅၼ်ႈၵေႃႈ ယႃႇပေဢဝ်သုမ်းတိုၼ်းၼႆႉ။ ပေႃးသုမ်းတိၵ်းတိၵ်းၵေႃႈ မၼ်းတေမီးယၢင်ႇၼၼ်လႃႇ ထုၵ်ႇၼီပိူၼ်ႈယူႇတိၵ်းတိၵ်းၵူၺ်းၼႃႇ။ မီးဢလၢင်းၼႆႉ လႆႈၼမ်ႉမႅၼ်ႈၼႆႉၵေႃႈ ႁဝ်းၵႂႃႇတၢင်းလႂ် သဝ်းတီႈလႂ် ယူႇတီႈလႂ်ၵေႃႈ ထၢင်ႇႁၢင်ႈလီ မီးလွင်ႈတၢင်းႁွၼ်ႉတၢင်းမႆႈ။ ပေႃးႁဝ်းထုၵ်ႇၼီထုၵ်ႇၶွတ်ႇၵႂႃႇတိၵ်းတိၵ်းၼႆႉ ၸၢတ်ႈၼႆႉၵေႃႈ သၢႆႈမူတ်း ၸၢတ်ႈၼႃႈၵေႃႈ ၸွမ်းသၢႆႈထႅင်ႈၵႂႃႇတိၵ်းတိၵ်းဢႃႈ။ ဢၼ်ၼႆႉ ပွင်ႇဝႃႈ ႁဝ်းမႃးႁဵတ်းၵၢၼ်တြႃးၼႆႉ ပွင်ႇဝႃႈ ႁဝ်းလူဝ်ႇတႅၼ်းၼီႈၵဝ်ႇ ဢမ်ႇဢဝ်ၼီႈမႂ်ႇ။ ၽၢၵ်ႇဝႆႉတီႈမေႃႈႁုင်ၶမ်းၼၼ်ႉၼႃႇ ဢဝ်ဢႃႈ သၢႆႈၼီႈၵဝ်ႇ ဢမ်ႇဢဝ်ၼီႈမႂ်ႇ ၵဵပ်းသိမ်းဢလၢင်းဝႆႉ ၼင်ႇတေလႆႈၼမ်ႉမႅၼ်ႈ။ ပေႃးပဵၼ်ၸိူင်ႉၼၼ်ၵေႃႈ ႁဝ်းဢမ်ႇလူဝ်ႇၵႂႃႇႁႃသၢႆႈဢဝ်ဢႃႈ ၸၢတ်ႈၼႃႈၼၼ်ႉ ႁဝ်းတေပူၼ်ႉ ၸိူဝ်းလႄႈ ႁဝ်းပေႃးတေလႆႈ ငၢႆႈပဵၼ်ငၢႆႈၼၼ်ႉ ၼၼ်ႉလႄႈ မၼ်းတေဢမ်ႇလၢႆႈၶၢႆႉၼၼ်ႉၼႆၵေႃႈ သမ်ႉလူဝ်ႇမီးသင်လႃႇ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ လူဝ်ႇမီးသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်တူဝ်ၼႆႉ ဢၼ်ႁဵတ်းႁႂ်ႈႁဝ်းလူႉလူႉၵွႆၵွႆယူႇ ႁဵတ်းႁႂ်ႈႁဝ်းတုၵ်ႉၶယူႇ ႁဵတ်းႁႂ်ႈႁဝ်းဢမ်ႇယဵၼ်သီး ႁဵတ်းႁႂ်ႈႁဝ်းတုၵ်ႉၶသေႇသေႇၼၼ်ႉ ယွၼ်ႉပိူဝ်ႈသင် ယွၼ်ႉပိူဝ်ႈလွင်ႈတၢင်းႁၼ်ၽိတ်းဝူၼ်ႉၽိတ်းသွင်ဢၼ်ၼႆႉ ႁဵတ်းၵၢၼ်ယူႇသေႇသေႇ။ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼၼ်ႉ မၼ်းပဵၼ်ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ မၼ်းပဵၼ်တုၵ်ႉၶသၸ်ႉၸႃႇလႄႈ သမုတယသၸ်ႉၸႃႇ။ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼၼ်ႉ မၼ်းသမ်ႉပဵၼ် မၵ်ႉၵသၸ်ႉၸႃႇလႄႈ ၼိရေႃးထသၸ်ႉၸႃႇ ဢၵျွင်းသုၶလႄႈ ဢၵျူဝ်းသုၶ မၼ်းၵေႃႈပဵၼ်ဢရိယသၸ်ႉၸႃႇသီႇၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းတိုတ်ႉဢွၵ်ႇမႃး လွင်ႈတၢင်းႁၼ်ၽိတ်းဝူၼ်ႉၽိတ်း တီႈမၼ်းဢွၼ်ႁူဝ်ထူၼ်းၼႃႈႁဝ်းဝႆႉသေ ၵူႈၽဝၸၢတ်ႈပၢၼ် ၵူႈဝၼ်း ၵူႈဝူင်ႈ ၵူႈလိူၼ် ၵူႈပီယူႇၼႆႉ မၼ်းတိုၼ်းႁဵတ်းၵၢၼ်မၼ်းယူႇသေႇသေႇ ပၢၼ်ႇယူႇတင်းဝၼ်းတင်းၶိုၼ်းဢႃႈ။ ပေႃးႁဝ်းဢမ်ႇၵိုတ်းမၼ်းၼႆၼႆႉ မၼ်းဢမ်ႇသုတ်း၊ ဢမ်ႇမီးဢၼ်လႂ်တႃႇတေႁႄႉ ဢမ်ႇမီးဢၼ်လႂ်တႃႇတေပိတ်ႉႁပ်ႉတပ်ႉမၼ်းလႆႈ။ လိူဝ်သေဝႃႈ လွင်ႈတၢင်းႁၼ်မႅၼ်ႈ မူၼ်ႉဝၢၼ်ႇမႅၼ်ႈၼႆႉၵႄႈ ဢၼ်တေႁႄႉႁပ်ႉတပ်ႉမၼ်းၼႆႉ ပိၵ်ႉမၼ်းလႆႈ တႃႇတေၵွႆမၼ်းပႅတ်ႈလႆႈၼၼ်ႉ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းႁၼ်မႅၼ်ႈၼႆႉ ဝူၼ်ႉဝၢၼ်ႇမႅၼ်ႈၼႆႉၵႄႈ ၼႆႉ ၵွပ်ႈပိူဝ်ႈၼၼ်လႄႈ ထမ်းမီးႁၼ် ထမ်းၸႂ်ႁူႉ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉ ႁူႉၸဵပ်းပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ သၼ်ႇဝႆၶူမ်းတႆႇ၊ ထမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ သၼ်ႇဝႆၶူမ်းတႆႇၼႆႉပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ သၼ်ႇဝႆၶူမ်းတႆႇ မႆႈၵတ်းဢွၼ်ႇၶႅင်သူႉ တုမ်ၸပ်းယၢႆၸိုမ်းယွတ်ႇပဵၼ်လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ သၼ်ႇဝႆၶူမ်းတႆႇ မႆႈၵတ်းဢွၼ်ႇၶႅင်သူႉ တုမ်ၸပ်းယၢႆၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်ဝူၼ်ႉ ဝူၼ်ႉႁၼ်ႁိုင် ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။